သႃႇထု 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 သႃႇထု။ သႃႇထုၶႃႈ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ သႃႇထု သႃႇထု သႃႇထု။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ လႄႈ တႆးၵေႃႉၵူႈၵေႃႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ ၶႃႈႁဝ်း သြႃႇမိူင်းလီ ဢွၵ်ႇလၢႆးၵၢၼ် သြႃႇမိူင်းလီၶႃႈၼေႃႈ။ ၵမ်းၶႃႈ ယွၼ်းၼႃႈၶၢင်ႈၵမ်း။ မႂ်ႇသုင်ၶႃႈ။ ဢေႃႈ ဢေႃႈ ဢေႃႈ။ ဢုပ်ႇႁႂ်ႈၵေႃႈလႆႈၶႃႈ။ ၶႃႈတိုၵ်ႉထၢႆႇထွတ်ႈသူတ်းယူႇဝႃႈ ပတ်းဢၼ်ထၢႆႇလႄႈ။ ဢေႃႈၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈတေဢဝ်လွင်ႈသိုၵ်းပိုၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ်ထႅင်ႈ။ ပေႃးဝႃႈမီးပီႈၼွင်ႉ ၽႂ်ၵေႃႈၶႂ်ႈလႆႈ ၵူၼ်းၶႂ်ႈလႆႈၵေႃႈၼမ် ၵူၼ်းသင်ႇၵေႃႈၼမ်လႄႈ မိူဝ်ႈလဵဝ်ၼႆႉ ၵူၼ်းသင်ႇၵေႃႈၼမ် ၵူၼ်းၶႂ်ႈလႆႈၵေႃႈၼမ်။ မၢင်ၵေႃႉဝႃႈ ႁဝ်းယင်းဢမ်ႇယၢမ်ႈယိၼ်းၼႃႇ လုင်းသြႃႇၼႆႉ ၸႂ်ႈ ဢမ်ႇယၢမ်ႈယိၼ်း။ ၵူၼ်းဢၼ်ႁူႉလွင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လူဝ်ႇလႆႈပဵၼ်ၵူၼ်းဢၼ် ဢၢၼ်ႇလိၵ်ႈပိတၵၢတ်ႈသၢမ်ၵွင်ၶႃႈ။ ပေႃးၵေႃႉလႂ်ဢၢၼ်ႇလိၵ်ႈပိတၵၢတ်ႈသၢမ်ၵွင်ယဝ်ႉမူတ်းၼႆ ၵေႃႉၼၼ်ႉၶႃႈ တေႁူႉလွင်ႈမၼ်းၶႃႈၼေႃႈ။ ၵူၼ်းၵေႃႉလႂ်လႄႈ လႆႈတူၺ်း လိၵ်ႈပိတၵၢတ်ႈသၢမ်ၵွင် ၸင်ႇၵွႆႈႁူႉၶႃႈၼႃႇ။ ပေႃးဝႃႈၽႂ်လႂ်ဢၢၼ်ႇလိၵ်ႈပိတၵၢတ်ႈသၢမ်ၵွင် ၽႂ်လႂ်လႆႈတူၺ်း လႆႈဢၢၼ်ႇ လႆႈလူ ပပ်ႉလိၵ်ႈပိတၵၢတ်ႈသၢမ်ၵွင် ပေႃးၼႆၵေႃႈ တေလႆႈႁူႉဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လုၵ်ႉတီႈလႂ်ပဵၼ်မႃး ယဝ်ႉၵေႃႈ ႁဵတ်းႁိုဝ်လႄႈ လႆႈႁွင်ႉဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆ။ ၶႃႈႁဝ်းတေဢဝ် ဢၼ်တီႈၸဝ်ႈသြႃႇၶဝ်ႁေႃးၼႄသေလႄႈ လႆႈမႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈသိုပ်ႇယိၼ်း မိူၼ်ၸိူင်ႉၼင်ႇၼႆၶႃႈၼေႃႈ။ မိူဝ်ႈၸၢတ်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပဵၼ်ၵူၼ်းၼၼ်ႉၼႃႇ မိူဝ်ႈၸဝ်ႈႁဝ်းပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မိူဝ်ႈၸဝ်ႈႁဝ်းပဵၼ်ၵူၼ်းယူဝ်းယူဝ်းၼၼ်ႉ မိူဝ်ႈၽွင်းၸဝ်ႈႁဝ်းတိုၵ်ႉပဵၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ႁဵတ်းသူၼ်ဢွႆႈၶႃႈဝႃႈ ႁဵတ်းသူၼ်ဢွႆႈ ႁဵတ်းသူၼ်ဢွႆႈ ယဝ်ႉၵေႃႈ ႁဵတ်းၵဝ်ႉဢိတ်ႇဢွႆႈ ဢိတ်ႇၶၢႆဢွႆႈၶႃႈ။ ပဵၼ်ၵူၼ်းၶၢႆၼမ်ႉဢွႆႈၶႃႈ ၼမ်ႉဢွႆႈၵတ်းၼႆႉၶႃႈဢေႃႈ။ ပဵၼ်ၵူၼ်းၶၢႆၼမ်ႉဢွႆႈ ႁဵတ်းႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးမႃး။ ၽိူဝ်ႇထိုင်ပဵၼ်ၵူၼ်းမၢၵ်ႈၵူၼ်းမီးမႃးသမ်ႉ ႁဵတ်းၵဝ်ႉၼမ်ႉဢွႆႈၼႆႉၼႃႇ ႁဵတ်းမႃးထႅင်ႈၸဵတ်းၶိူင်ႈၼႆၶႃႈဝႃႈ ႁဵတ်းမႃးထႅင်ႈၸဵတ်းၶိူင်ႈ ႁဵတ်းၵဝ်ႉဢိတ်ႇၼမ်ႉဢွႆႈၼႆႉ ၸဵတ်းဢၼ်ၼႃႇ ၸဵတ်းဢၼ်။ ၵမ်းၼႆႉသမ်ႉ တႃႇၼိုင်ႈဢၼ် ဢၼ်ယႂ်ႇလိူဝ်ပိူၼ်ႈၼၼ်ႉသမ်ႉ ဢိတ်ႇႁဵဝ်ႈၵေႃႈ ၸႃႇၵႃႉၼမ်ႉဢွႆႈ တေႃႇၸူဝ်ႈသၢၵ်ႈမၼ်းၸဝ်ႈ ၽႂ်မႃးၵေႃႈလႆႈၵိၼ်လၢႆလၢႆၵူၺ်း ဢမ်ႇလႆႈသိုဝ်ႉၼႃႇ။ ၽႂ်မႃးၵေႃႈလႆႈၵိၼ်လၢႆလၢႆ ဢမ်ႇလႆႈသိုဝ်ႉ။ ၵိၼ်ဢိမ်ႇၵူႈၵေႃႉ ၽႂ်မႃးၸူးၵေႃႈလႆႈၵိၼ်ဢိမ်ႇၵူႈၵေႃႉ။ ၸဝ်ႈၵေႃႈလူႇၵူႈၵေႃႉ လႆႈလူႇထိုင်ရႁၢၼ်းသင်ႇၶႃႇ လႆႈလူႇထိုင်ၸဝ်ႈရႁၢၼ်းသင်ႇၶႃႇ လႆႈလူႇထိုင်ရႁၢၼ်းတႃႇၶဝ်ၸဝ်ႈ။ ဢမ်ႇဝႃႈၵူၼ်းၵႃႉ ဢမ်ႇဝႃႈၵူၼ်းပႆတၢင်း ဢမ်ႇဝႃႈၵူၼ်းႁဵတ်းၵၢၼ် ဢမ်ႇဝႃႈၸဝ်ႈထွတ်ႈၸဝ်ႈမျၢတ်ႈ ရႁၢၼ်းၶဝ်ၸဝ်ႈ မိူဝ်ႈၵူႈပွၵ်ႈပိူၼ်ႈၵေႃႈ ပႆၵႂႃႇတၢင်းတိင်ႇတိင်ႇၼႃႇ။ ဢၼ်ၸိူဝ်းၼၼ်ႉၵေႃႈ ၸဝ်ႈလႆႈလူႇလႆႈတၢၼ်း ၼႂ်းၼၼ်ႉပႃးရႁၢၼ်းတႃႇတင်းၼမ် လႆႈလူႇၵူၼ်းဝၢၼ်ႈၵူၼ်းမိူင်း လႆႈလူႇၼမ်ႉဢွႆႈၶႃႈ။ တႃႇသီႇၶိူင်ႈတႄႉ တႃႇႁူၵ်းၶိူင်ႈတႄႉ ၸဝ်ႈႁဵတ်းပၢႆးမၢၵ်ႈမီး၊ တႃႇၶိူင်ႈတႄႉ ၸဝ်ႈ တႃႇၶိူင်ႈတႄႉ ၸဝ်ႈႁဵတ်းတႃႇၼ ဢဝ်ပဵၼ်တႃႇၼၵုသူဝ်ႇ ႁႂ်ႈလႆႈ ဢဝ်ပဵၼ်တႃႇၼတေႃႇၸူဝ်ႈသၢၵ်ႈမၼ်းၸဝ်ႈ။ ၽႂ်လႂ်မႃးၼႆၵေႃႈ လူႇၼမ်ႉဢွႆႈၶႃႈ။ ၼႆႉပဵၼ်တေႃႇၸူဝ်ႈသၢၵ်ႈမၼ်းၸဝ်ႈၼေႃႈ။ မၼ်းၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ဢၼ်ၶၢႆၼမ်ႉဢွႆႈၵတ်းၶႃႈ မိူဝ်ႈပၢၼ်ပဵၼ်ၵူၼ်းၶႃႈၼေႃႈ။ ဝၢႆးသေတၢႆသေ ၸၢတ်ႈပၢၼ်ပဵၼ်ၵူၼ်းၶၢႆၼမ်ႉဢွႆႈ ပေႃးထႅင်ႈၸၢတ်ႈ သမ်ႉမႃးပဵၼ်သထေးလူင်ၶႃႈ။ ပဵၼ်သထေးလူင် လႆႈလူႇလႆႈတၢၼ်း လႆႈလူႇလႆႈတၢၼ်း လႆႈပဵၼ်သထေးၸႂ်လီ ၸွႆႈၵူၼ်းတုၵ်ႉၵူၼ်းၽၢၼ် ၸွႆႈၵူၼ်းတုၵ်ႉၵူၼ်းၽၢၼ် ၸွႆႈပိူၼ်ႈ ဢၼ်ပိူၼ်ႈဢမ်ႇမီးၵၢၼ်မီးငၢၼ်းၵေႃႈ ၸွႆႈပိူၼ်ႈ ဢၼ်ပိူၼ်ႈဢမ်ႇမီးၵိၼ်မီးယမ်ႉၵေႃႈ လူႇပိူၼ်ႈတၢၼ်းပိူၼ်ႈ ၸွႆႈပိူၼ်ႈ ႁဵတ်းၼႆၶႃႈ။ ပဵၼ်သထေးၸႂ်လီ။ သမ်ႉတၢႆသေပၢၼ်သထေးယဝ်ႉၼႆ သမ်ႉမႃးပဵၼ်ထႅင်ႈပၢၼ်ထီႉသၢမ် ထႅင်ႈၸၢတ်ႈ သမ်ႉမႃးပဵၼ်ၸဝ်ႈႁေႃၶမ်းၶႃႈ။ မႃးပဵၼ်ၸဝ်ႈႁေႃၶမ်း မႃးပဵၼ်ၸဝ်ႈႁေႃၶမ်းၼႆႉ ပဵၼ်ပၢၼ်ၽြႃးပဵၼ်ၸဝ်ႈၶႃႈဢေႃႈ။ မႃးပဵၼ်ၸဝ်ႈႁေႃၶမ်းၼႆႉ ပၢၼ်လဵဝ်ၵၼ်တင်းၽြႃးပဵၼ်ၸဝ်ႈႁဝ်းၶႃႈ ပုတ်ႉထၵေႃးတမၶႃႈ။ ၸဝ်ႈႁေႃၶမ်းပၢၼ်ၼႆႉ ၸိုဝ်ႈႁွင်ႉဝႃႈ ၸဝ်ႈႁေႃၶမ်းပိင်ႇပိသၢၼ်ၼႃႇၶႃႈ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၶုၼ်ႁေႃၶမ်းပိင်ႇပသႃႇရၼႃႇၶႃႈၼေႃႈ။ ပေႃးပဵၼ်ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ၶုၼ်ႁေႃၶမ်းပိင်ႇပသႃႇရ ၶုၼ်ႁေႃၶမ်းပိင်ႇပသႃႇရၶႃႈ။ လႆႈၵၢပ်ႈသွမ်းၽြႃးပဵၼ်ၸဝ်ႈၼႃႇ ယဝ်ႉၵေႃႈ လႆႈႁဵတ်းၵျွင်း လူႇတၢၼ်းၽြႃးပဵၼ်ၸဝ်ႈ ႁွင်ႉဝႃႈ ၵျွင်းဝူၺ်ႇလုဝုၼ်ႇၼႃႇၶႃႈဝႃႈၼႃႇ။ ပေႃးတၢင်းထႆးၼႆႉ ပိူၼ်ႈႁွင်ႉ ဝေႇလုဝၼ်း ပေႃးၵႂၢမ်းမၢၼ်ႈၼႆႉ ဝေႇလုဝုၼ်ႇ။ ၵျွင်းဝေႇလုဝုၼ်ႇၼႆႉ ပေႃးပွင်ႇၵႂၢမ်းတႆးႁဝ်းဝႃႈ ၵျွင်းပႃႇမႆႉၼႃႇၶႃႈဢေႃႈ။ ၵျွင်းဝေႇလုဝုၼ်ႇၼႆႉ ပေႃးၵႂၢမ်းတႆးပိူၼ်ႈပွင်ႇဝႃႈ ၵျွင်းပႃႇမႆႉၼႃႇၶႃႈဢေႃႈ။ ၼၼ်ႉၶႃႈ ပေႃးလႆႈပဵၼ်ၶုၼ်ႁေႃၶမ်းယဝ်ႉၼႆၵေႃႈ သမ်ႉလႆႈႁဵတ်းၵျွင်းလူႇတၢၼ်းၽြႃးပဵၼ်ၸဝ်ႈႁဝ်း တီႈၸဝ်ႈသင်ႇၶႃႇၶဝ် လႆႈယူႇတင်းၼမ်တင်းလၢႆ ၽြႃးပဵၼ်ၸဝ်ႈၵေႃႈ လႆႈယူႇတီႈၼၼ်ႈ ၼၼ်ႉႁွင်ႉဝႃႈ ၵျွင်းဝေႇလုဝုၼ်ႇၼႃႇၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶုၼ်ႁေႃၶမ်းပိင်ႇပသႃႇရ ၵေႃႈပဵၼ်ၵူၼ်းလူႇၶႃႈ။ ဝၢႆးသေ ၶုၼ်ႁေႃၶမ်းပိင်ႇပသႃႇရ လပ်ႉလွႆငိုၼ်းလွႆၶမ်းယဝ်ႉၼႆ လႆႈၶိုၼ်ႈမိူဝ်းပဵၼ်ၶုၼ်ႁေႃၶမ်းမိူင်းၽီၼႃႇ လႆႈၶိုၼ်ႈမိူဝ်းပဵၼ်ၶုၼ်ႁေႃၶမ်းမိူင်းၽီ ယူႇတီႈမိူင်းၼိပ်ႉပၢၼ်ႇၶႃႈ။ ယူႇတီႈမိူင်းၼိပ်ႉပၢၼ်ႇ။ ၶုၼ်ႁေႃၶမ်း ဝၢႆးသေၶုၼ်ႁေႃၶမ်းတၢႆယဝ်ႉၵေႃႈ ၶိုၼ်ႈတၢႆႁေ လႆႈမိူဝ်းပဵၼ်ၶုၼ်ႁေႃၶမ်းမိူင်းၽီ လႆႈၶိုၼ်ႈမိူဝ်းယူႇမိူင်းၼိပ်ႉပၢၼ်ႇၵေႃႈ လႆႈမိူဝ်းပဵၼ်ၶုၼ်ႁေႃၶမ်းမိူင်းၽီ လႆႈၸိုဝ်ႈႁွင်ႉဝႃႈ ၸဝ်ႈၵုဝေႇလၼႃႇ ပေႃးတၢင်းငၢမ်ႇ ၵၼ်ႇတေႃးၶႃႈ ပေႃးဝႃႈတၢင်းမၢၼ်ႈၼႆႉ ၵႂၢမ်းမၢၼ်ႈၼႆႉ ႁွင်ႉဝႃႈ ၸဝ်ႈၵုဝေႇလ။ ပေႃးၵႂၢမ်းတႆးၼႆႉ ပေႃးၵႂၢမ်းထႆးၼႆႉ တၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ဝဵတ်ႉသုဝၼ်ႇၼႃႇ ထဝ်ႈဝဵတ်ႉသုဝၼ်ႇ ဝဵတ်ႉသုဝၼ်ႇၼႃႇ။ မၢင်တီႈၵေႃႈတႅမ်ႈ ဝေႇသဝၼ်ႇၼႃႇ ဝေႇသဝၼ်ႇ မၢင်တီႈၵေႃႈတႅမ်ႈ ၵူဝဵၼ်ႇ ၼႆၵေႃႈမီးၼႃႇ။ ၵူၺ်းၵႃႈ ဢၼ်ႁွင်ႉၼမ်လိူဝ်ပိူၼ်ႈၼႆႉ ႁွင်ႉ ထဝ်ႈဝဵတ်ႉသုဝၼ်ႇၼႃႇ ထဝ်ႈဝဵတ်ႉသုဝၼ်ႇၼႆႉ ႁွင်ႉၼမ်လိူဝ်ပိူၼ်ႈ။ ၸိုဝ်ႈၸဝ်ႈပႃႉငိုၼ်း ၸဝ်ႈပႃႉၶမ်းၼႆႉ ၼိုင်ႈ ပဵၼ်ၵူၼ်းၶၢႆၼမ်ႉဢွႆႈ၊ သွင် ပဵၼ်သထေးၸႂ်လီ၊ သၢမ် ပဵၼ်ၶုၼ်ႁေႃၶမ်းပိင်ႇပသႃႇရ ဢၼ်ၵႂၢမ်းထႆးပိူၼ်ႈႁွင်ႉဝႃႈ ပိင်ႇပိသၢၼ်၊ သီႇ လႆႈမႃးပဵၼ်ၸဝ်ႈၵုဝေႇလ လႆႈပဵၼ်ၶုၼ်ႁေႃၶမ်းမိူင်းၼိပ်ႉပၢၼ်ႇထႅင်ႈ ၶုၼ်ႁေႃၶမ်းၽီ ၼႆၶႃႈ။ ပဵၼ်မႃးၸိူင်ႉၼႆလႄႈ ၸင်ႇဝႃႈ ႁွင်ႉဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်ႇၼႃႇ။ ၸဝ်ႈထၢဝ်ႉဝဵတ်ႉသုဝၼ်ႇၼႆႉ သမ်ႉပဵၼ်ၽီ ၶုၼ်ႁေႃၶမ်းၽီ မိူင်းၽီ။ မိူဝ်ႈၽြႃးပဵၼ်ၸဝ်ႈႁဝ်း ၶိုၼ်ႈမိူဝ်းၶျွတ်ႈမႄႈမၼ်းၸဝ်ႈ ၼႂ်းဝႃႇတၢင်း 3 လိူၼ် ၼႂ်းၶၢဝ်းတၢင်းဝႃႇ 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈ ၶိုၼ်ႈမိူဝ်းယူႇမိူင်းၽီၼၼ်ႉ ၸဝ်ႈၵုဝေႇလၼႆႉၶႃႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ဢၼ်ႁဝ်းဝႃႈၼႆႉ လႆႈၵႂႃႇႁွင်ႉဢဝ်ၽီတင်းသဵင်ႈ ၵႃႈပဵၼ်ၶုၼ်ၽီၶုၼ်သၢင် ၶုၼ်သိၵ်ႈၵျႃးတင်းသဵင်ႈၼႆႉ မႃးထွမ်ႇတြႃးၶႃႈဢေႃႈ။ မႃးထွမ်ႇတြႃးၽြႃးပဵၼ်ၸဝ်ႈ မႃးထွမ်ႇတြႃးၽြႃးပဵၼ်ၸဝ်ႈ ႁႂ်ႈလႆႈထွမ်ႇတြႃးၽြႃးပဵၼ်ၸဝ်ႈ ၼႂ်းၶၢဝ်းတၢင်းဝႃႇ 3 လိူၼ်ၼၼ်ႉၶႃႈၼႃႇၼေႃႈ။ ပေႃးမီးတၢင်းလူႇၵေႃႈ မႃးလူႇမႃးတၢၼ်းၽြႃးပဵၼ်ၸဝ်ႈလႆႈၼၼ်ႉၼႃႇၼေႃႈ။ မၼ်းၸဝ်ႈလႆႈႁဵတ်းတၢင်းလီ။ ၵေႃႈၼႆ ပေႃးမႃးၼႂ်းမိူင်းၵူၼ်းၼႆၵေႃႈ ၸဝ်ႈႁဝ်းသမ်ႉမီးၸၼ်ႉပဵၼ်ႁေႃၶမ်း ၶုၼ်ၽီတင်းသဵင်ႈၼႃႇ။ ပေႃးၵႂၢမ်းလၢတ်ႈၼႆႉ ပိူၼ်ႈဝႃႈ ၶုၼ်ၽီတင်းသဵင်ႈ။ ၼႂ်းၽီတင်းသဵင်ႈ ပဵၼ်ၶုၼ်ပိူၼ်ႈၼႃႇ ပဵၼ်ၶုၼ်ႁေႃၶမ်းပိူၼ်ႈၼႃႇ ၶုၼ်ႁေႃၶမ်းၽီၼၼ်ႉၼႃႇ။ ယဝ်ႉၵေႃႈ လႆႈတႅမ်ႈဢဝ်ၵႃႇထႃႇ လူႇတၢၼ်းၽြႃးပဵၼ်ၸဝ်ႈႁဝ်း သၢမ်ပွၵ်ႈၼႃႇ။ လႆႈတႅမ်ႈဢဝ်ၵႃႇထႃႇ ႁႂ်ႈလူႇတၢၼ်းၽြႃးပဵၼ်ၸဝ်ႈ သၢမ်ပွၵ်ႈ။ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းႁူႉဝႃႈ ၽီႁုၵ်ႉၽီႁၢႆႉ တိုၵ်ႉမီးတင်းၼမ် ဢၼ်ပႆႇယုမ်ႇယမ်ၽြႃးပဵၼ်ၸဝ်ႈၼႆလႄႈ ၸဝ်ႈႁဝ်းလႆႈတႅမ်ႈၵႃႇထႃႇ ဢဝ်ၵႃႇထႃႇမႃးလူႇၽြႃးပဵၼ်ၸဝ်ႈႁဝ်းဝႃႈ ၸဝ်ႈႁဝ်းၶဝ် ပေႃးၸဝ်ႈရႁၢၼ်းၸဝ်ႈႁဝ်းၶဝ် ၸဝ်ႈႁဝ်းၶဝ်ၵေႃႈ ၵျၢင်ႉတြႃးၼႂ်းထိူၼ်ႇၼႂ်းၶိူဝ်း ၵႂႃႇယူႇတီႈလႂ် သင်ဝႃႈမီး ပေႃးဝႃႈမီးၽီႁၢႆႉ ၽီၵျၢမ်း ၽီမိူၵ်ႈ ၽီလိူင်ႇ ၸိူဝ်းၼႆႉ တိုၵ်ႉမီးၼမ်ၼႃႇ။ ဢၼ်ၶဝ်ပႆႇယုမ်ႇယမ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ တိုၵ်ႉမီးၼမ်ၼႃႇလႄႈ ႁႂ်ႈၸဝ်ႈၶဝ်ႁေႃးဢၼ်ၼႆႉၼႆဝႃႈ။ ၼၼ်ႉၵေႃႈႁေႃး ပပ်ႉပႃႇၸၼိယၵမ်ႇမဝႃႇ ဢၼ်ၼႆႉပဵၼ်ၸဝ်ႈတႅမ်ႈမႃးလူႇၼေႃႈ။ ယဝ်ႉၵေႃႈ ၼႂ်းပလိၵ်ႈလူင် 11 သုၵ်ႈၵေႃႈ ၸဝ်ႈႁဝ်းတႅမ်ႈဝႆႉ ဢႃႇတႃႇၼႃႇတိယသုၵ်ႈ ႁႂ်ႈလူႇၽြႃးပဵၼ်ၸဝ်ႈဝႆႉၼႃႇ။ ယဝ်ႉၵေႃႈ မႃးထႅင်ႈပုၵ်ႈ ဢၼ်ႁဝ်းၶႃႈဢဝ်ဝႆႉတူဝ်လဵဝ်ၼႆႉၼႃႇ ၼႂ်းသၢမ်ပုၵ်ႈၼႆႉ ၸဝ်ႈႁဝ်းတႅမ်ႈဝႆႉ ႁႂ်ႈလူႇတၢၼ်းၽြႃးပဵၼ်ၸဝ်ႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၸဝ်ႈၼႆႉပဵၼ်ၸဝ်ႈဢၼ်ၸႂ်လီတႄႇမိူဝ်ႈပၢၼ်ပဵၼ်ၵူၼ်း ၶၢႆၼမ်ႉဢွႆႈ ပဵၼ်သထေးၸႂ်လီ ပဵၼ်ၶုၼ်ႁေႃၶမ်းပိင်ႇပသႃႇရ ၼႃႇ ပၢၼ်ပဵၼ်ၸဝ်ႈၶေႃၶမ်းၵေႃႈ လႆႈၵၢပ်ႈသွမ်းၽြႃးပဵၼ်ၸဝ်ႈ 15 ဝၼ်း ယဝ်ႉသမ်ႉၵႃႈ ၼႃႇ လႆႈႁဵတ်းၵျွင်း တူႇတၢၼ်းၽြႃးပဵၼ်ၸဝ်ႈ ၵျွင်းပႆႇလူႉဝုၼ်ႇ ၼႃႇ ယဝ်ႉၵေႃႈ လႆႈပဵၼ်ၶုၼ်ႁေႃၶမ်းမိူင်းၽီ ဢၼ်ႁဝ်းႁွင်ႉဝႃႈ ၸွမ်ၽီ၊ ၼိူဝ်ၽီတင်းသဵင်ႈၵေႃႈ မီးၸွမ်ၼႃႇၼေႃႈ၊ မီးၸဝ်ႈၼႃႇ၊ ၸဝ်ႈဢၼ်ယႂ်ႇလိူဝ်ပိူၼ်ႈၼႃႇ၊ ၸဝ်ႈၶုၼ်ၽီဢၼ်ယႂ်ႇလိူဝ်ပိူၼ်ႈၼႃႇ။ လႆႈၸိုဝ်ႈဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်း ၼႆႁႄႉလႄႈ။ ပေႃးဝႃႈ ၼႂ်းမိူင်းႁဝ်းၼႆႉၵေႃႈ ၼႂ်းမိူင်းႁဝ်း ဢၼ်ႁဝ်းယူႇတႄႉ မိူင်းၵူၼ်းၼႆႉ ပိူၼ်ႈဝႃႈ ၸဝ်ႈပႂ်ႉသႃႇသၼႃႇ 5000 ၼႃႇ ပၢင်ၸဝ်ႈ။ မၼ်းၸဝ်ႈၼႆႉပဵၼ်ၽူႈၸႂ်လီ ပေႃးဝႃႈ ၽႂ်လူႇၽႂ်ဝႆႈ ၽႂ်လႆႈႁဵတ်းတၢင်းလီ မီးၵတိသဵတ်ႈၸႃႇ မီးသိၼ်မီးထမ်း ႁူႉၵုင်ႇၵျေးၸူး ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈႁဵတ်းၵၢၼ်လဵင်ႉပေႃႈမႄႈ ပေႃးၼႆ ၵေႃႉၼၼ်ႉၶႃႈ မၼ်းၸဝ်ႈတေၸွႆႈ။ ၵူၺ်းၵႃႈ မၼ်းၸဝ်ႈၸွႆႈၵူၼ်းလီၵူၺ်းၼႃႇ၊ ၵူၼ်းဢၼ်ႁူႉၵုင်ႇၵျေးၸူးပေႃႈမႄႈ၊ ၵူၼ်းလႂ်ၵေႃႉလႂ် ႁၵ်ႉပေႃႈမႄႈ လုမ်းလႃးပေႃႈမႄႈလီလီ ၵေႃႉၼၼ်ႉၼႃႇ ၸွႆႈၼႃႇ။ ပေႃးႁဝ်းၵႂႃႇယွၼ်းသင်ၵေႃႈ ၸွႆႈၶႃႈၼႃႇ၊ ပေႃးၵႂႃႇယွၼ်းသင်ၵေႃႈ ၸွႆႈ။ပေႃးၵႂႃႇယွၼ်းႁင်းၵွင်ႉၸွႆႈ မိူၼ်ၸိူင်ႉၵႂႃႇယွၼ်း ၶႂ်ႈမီးၸူၵ်ႈမီးလၢပ်ႈၶႃႈ ၼႆၼေႃႈ ၼႆၵွင်ႉၸွႆႈၶႃႈ။ ယွၼ်းႁႂ်ႈမီးၸူၵ်ႈမီးလၢပ်ႈလီၶႃႈ ၼႆၵွင်ႉၸဝ်ႈၸွႆႈ။ ယွၼ်းထၢင်ႇၵွင်ႉလႆႈၼၼ်ႉၵႃႈ ႁဝ်းၵႂႃႇယွၼ်းၸဝ်ႈ ဢၼ်ၼႆႉၵေႃႈ ၶႂ်ႈလႆႈတဵၼ်းၸူႉတဵၼ်းလၢပ်ႈၼေႃႈ ၶႂ်ႈလႆႈတဵၼ်းၸူႉတဵၼ်းလၢပ်ႈၵေႃႈ ထၢမ်မႃးတၢင်းပိူဝ်းထူဝ်းၶႃႈၼႃႇ။ ပေႃးပိူဝ်းထူဝ်း 0887896916 ၶႃႈဢေႃႈ။ မိူဝ်ႈလဵဝ် ပႃႇသႃႇယွၼ်းတေဢုပ်ႇလွင်ႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈဝႆႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႃႇ။ မိူင်းထႆးၼႆႉၸဝ်ႈသြႃႇလူင်ဝႃႈ ပိူၼ်ႈၼပ်ႉထိုဝ်မႃးၼႆႉ ပီပွင်းမၼ်းႁဵင်ပၢႆဢႃႈၶႃႈဝႃႈ၊ ၼပ်ႉထိုဝ်မႃး ပီပွင်းႁဵင်ပၢႆဢႃႈ။ ပေႃးတူၺ်းၼႂ်းပိုၼ်းမိူင်းထႆးၼႃႇ တူၺ်းၼႂ်းပိုၼ်းမိူင်းထႆး ပီႈၼွင်ႉမိူင်းထႆး ပီႈၼွင်ႉဢၼ်ယူႇသဝ်းၼႂ်းမိူင်းထႆးၼႆႉ ပိူၼ်ႈၼပ်ႉထိုဝ်ၸဝ်ႈပႃႈၼႆႉမႃး ပီပွင်းမၼ်းႁဵင်ပၢႆယဝ်ႉၼႆဝႃႈ၊ ပိူၼ်ႈၼပ်ႉထိုဝ်ၼႃႇၼႆဝႃႈ၊ ပိူၼ်ႈၼပ်ႉထိုဝ်ၼႃႇ ပိူၼ်ႈႁဵတ်းဝႆႉၵူႈတီႈ ပိူၼ်ႈႁဵတ်းဝႆႉၵူႈတီႈၵူႈတီႈ ႁဵတ်းဝႆႉၸွမ်းၵျွင်း ၵူႈၵျွင်းၵူႈၵျွင်း ၼိုင်ႈၵျွင်းၼႆႉ ႁဵတ်းၼိုင်ႈသူႇၶႃႈၼႃႇ။ၼိုင်ႈၵျွင်းၼႆႉ ႁဵတ်းၼိုင်ႈၸဝ်ႈ၊ ၸွမ်းၵျွင်းၵေႃႈ ၼိုင်ႈၵျွင်းၼႆႉ မီးၼိုင်ႈၸဝ်ႈ။ ယဝ်ႉၵေႃႈ ပေႃးပဵၼ်ၵျွင်းထႆးၼႃႇ ပေႃးပဵၼ်ၵျွင်းထႆးၼႆႉ မီးၶႃႈ၊ ၼိုင်ႈၵျွင်းၼႆႉ မီးၼိုင်ႈၸဝ်ႈၶႃႈ။ ပေႃးပဵၼ်ၵျွင်းထႆးၼႆႉ ၼိုင်ႈၵျွင်းၼႆႉ မီးၼိုင်ႈၸဝ်ႈၶႃႈ။ ၼႂ်းမိူင်းထႆး ၵေႃႈႁဵတ်းၵူဝ်းၵႆႇၵၼ်မႃး ယုမ်ႇယမ်ဝႃႈ ၸဝ်ႈႁဝ်းၵေႃႈ ပဵၼ်ၸဝ်ႈပႂ်ႉသႃႇသၼႃႇ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ 5000 ပီမိူင်း။ပဵၼ်ၸဝ်ႈပႂ်ႉသႃႇသၼႃႇ လႄႈၵေႃႈ ပဵၼ်ၸဝ်ႈဢၼ် ၸဝ်ႈၽီ ၸဝ်ႈၸွမ်ၽီ ၸဝ်ႈၶုၼ်ၽီ မႁႃႇရႃႇၸႃႇၽီ ဢၼ်မီးမဵတ်ႉတႃႇ ၸႂ်လီ ၼႃႇ ပဵၼ်ၵူၼ်း ပဵၼ်ၸဝ်ႈဢၼ်ၸႂ်လီ ပေႃးၵႂႃႇယွၼ်းသင်ၵေႃႈလႆႈၼႃႇ။ ဢၼ်ၼႆႉၵေႃႈ ၶႂ်ႈလႆႈလိၵ်ႈၸႃႇတိပၢင်လူင်ၵေႃႈ မီးပိူဝ်းထူဝ်းလုၵ်ႈ ဢၼ်ပိူဝ်းထူဝ်းတႄႉ ၶိုၼ်ႈယူႇတီႈၼႆႈၼႃႇ ပိူဝ်းထူဝ်းၶိုၼ်ႈယူႇတီႈၼႆႈ တႅမ်ႈမႃး ပိူဝ်းထူဝ်းၼၼ်ႉၼႃႇ ပိူဝ်းထူဝ်းပၢင်လူင်ၶႃႈၼေႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ တီႈမိူင်းတႆးႁဝ်းၵေႃႈ မီးတီႈပၢင်လူင်ၶႃႈ မီးၸိူင်ႉၼႆၶႃႈ။ သႃႇထု သႃႇထု သႃႇထု။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပေႃးတီႈမိူင်းထႆးၵေႃႈ ပူႇၸႃႇလႆႈၵူႈတီႈၼႃႇ ပေႃးတီႈမိူင်းထႆး။ တႄႇဝႃႈ ပေႃးတီႈမိူင်းတႆးႁဝ်းတႄႉ မီးတီႈပၢင်လူင်ၶႃႈၼေႃႈ။ ၵမ်းဝႆႉၸဝ်ႈၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မိူင်းၵျႃႇပၢၼ်ႇၼႆႉ မိူင်းၵျႃႇပၢၼ်ႇၼႆႉ ပိူၼ်ႈႁဵတ်းဝႆႉ ၵႂၢမ်းၵျႃႇပၢၼ်ႇၼႆႉ ပိူၼ်ႈႁွင်ႉဝႃႈ ၽိတ်ႉသမွၼ်ႉ ၼႆၼႃႇ။ ပေႃးၽႂ်ၵႂႃႇမိူင်းၵျႃႇပၢၼ်ႇ ပေႃးၶီႇၶိူင်ႈမိၼ်ၵႂႃႇၼၼ်ႉ ပေႃးပဵၼ်ၼၵ်ႉထွင်ႈထဵဝ်ႈ ၵူၼ်းလႄႇဝၢၼ်ႈလႄႇမိူင်းၼႆႉ ပေႃးလူင်းဢဝ်ၼႆၵေႃႈ ပိူၼ်ႈပႃးၵၼ်ၵႂႃႇလူႇၵႂႃႇဝႆႈ။ ဢၼ်ၵူၼ်းဢၼ်ၸၵပျၢၼ်ႇလၢတ်ႈဝႃႈ ပေႃးၽႂ်ၶႂ်ႈပဵၼ်သထေးၵေႃႈ ဝႆႈၸဝ်ႈပႃးၼႆႉၼႃႇ၊ ပေႃးၶႂ်ႈပဵၼ်သထေး ပေႃးၶႂ်ႈမီးငိုၼ်း ၶႂ်ႈမီးလၢပ်ႈၵေႃႈ ဝႆႈၸဝ်ႈပႃးၼႆႉၼႃႇၼႆ။ ၶဝ်ႁဵတ်းႁၢင်ႈၵူၼ်းၸၢႆး ပီးပီးၶၢဝ်ၶၢဝ် တူဝ်ယႂ်ႇတူဝ်သုင် ယဝ်ႉၵေႃႈမီးႁၢင်ႈပဵၼ်ၵႅဝ်ႈသႅင်ငိုၼ်းၶမ်း ရတၼႃႇ ၵႅဝ်ႈသႅင်ငိုၼ်းၶမ်း မီးတမ်းဝႆႉၵေႃႇၵေႃႇၵွင်ၵွင် ႁိမ်းၸဝ်ႈၼၼ်ႉၼႃႇ ပိူၼ်ႈႁဵတ်းဝႆႉတီႈမိူင်းၵျႃႇပၢၼ်ႇၼႆႉၼႃႇ။ ဢၼ်ၼႆႉလုင်းသြႃႇၵေႃႈ ဢၼ်လႆႈႁၼ်ၼႂ်းဝီႇတီႇဢူဝ်ႇ ဢၼ်ၶဝ်ၸဝ်ႈထၢႆႇမႃးၼႃႇ ဝီႇတီႇဢူဝ်ႇ ၶဝ်ၵႂႃႇဝႆႈမိူင်းၵျႃႇပၢၼ်ႇ ၵႂႃႇဝႆႈၽြႃးမိူင်းၵျႃႇပၢၼ်ႇ ၵႂႃႇလႄႇမိူင်းၵျႃႇပၢၼ်ႇ ႁႂ်ႈၵေႃႈ ၶဝ်ၵေႃႈထၢႆႇမႃးၼႆၼႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း တီႈမိူင်းၵျႃႇပၢၼ်ႇ။ ၵႂၢမ်းၵျႃႇပၢၼ်ႇၼႆႉ ႁွင်ႉၽိတ်ႉသမွၼ်ႉၼႃႇ ၵႂၢမ်းထႆးၼႆႉ ႁွင်ႉဝႃႈ ထၢဝ်းဝဵတ်ႉသုဝၼ်းၼႃႇ ဢူင်ค์လဵဝ်ၵၼ်။ ပေႃးၵႂၢမ်းမၢၼ်ႈၼႆႉ ႁွင်ႉဝႃႈ ၸဝ်ႈၵူးဝေႇလ ဢူင်ค์လဵဝ်ၵၼ်ၼႃႇ။ ပေႃးၵႂၢမ်းၶႄႇ ႁွင်ႉဝႃႈ သႆးသိင်ႇဢေႉၼႃႇ သႆးသိင်ႇဢေႉ။ တီႈမိူင်းၶႄႇၵေႃႈ ပိူၼ်ႈႁဵတ်းဝႆႉ ၵူၼ်းၸၢႆး ပီးပီးၶၢဝ်ၶၢဝ် တူဝ်ယႂ်ႇ ယဝ်ႉၵေႃႈမီးၵႅဝ်ႈသႅင်ငိုၼ်းၶမ်း ယဝ်ႉၵေႃႈမီးလုၵ်ႈဢွၼ်ႇသွင်ၵေႃႉ ယူႇဝႆႉႁိမ်းၶၢင်ႈၸဝ်ႈ။ ဢၼ်ၼႆႉၶႃႈ ပွင်ႇဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းမိူၼ်ၵၼ် ပဵၼ်ထၢဝ်းဝဵတ်ႉသုဝၼ်းမိူၼ်ၵၼ်။ ၵူၺ်းၵႃႈ ၶဝ်ၵေႃႈၼပ်ႉထိုဝ်ဝႃႈ ပဵၼ်ၸဝ်ႈမဵတ်ႉတႃႇလီ ပဵၼ်ၸဝ်ႈမဵတ်ႉတႃႇလီ ယဝ်ႉၵေႃႈၸႂ်လီၼႃႇ။ ပေႃးၵႂႃႇယွၼ်းၽၢႆႇၸူၵ်ႈၽၢႆႇလၢပ်ႈၼႆလႆႈၼႃႇ ၽၢႆႇၵႃႉၽၢႆႇၶၢႆ ၽၢႆႇမီးငိုၼ်းမီးၶမ်း ၽၢႆႇပၢႆးမၢၵ်ႈမီးၼႃႇ ပိူၼ်ႈဝႃႈ ၸီးပွႆးယေးၼႃႇ ၸီးပွႆးယေးလီ ၵၢၼ်မၢၵ်ႈမီးလီၼႃႇ။ ဢၼ်ၼႆႉ ႁႂ်ႈလႆႈၼပ်ႉထိုဝ်ၵၼ် ႁႂ်ႈလႆႈ ႁႂ်ႈပဵၼ်သထေးမိူၼ်ၼင်ႇမိူင်းထႆးၼေႃႈ ႁႂ်ႈလႆႈပဵၼ်သထေးမိူၼ်ၼင်ႇမိူင်းထႆး။ မိူင်းထႆးၼႆႉ ပိူၼ်ႈပဵၼ်မိူင်းသထေး မိူင်းဢၼ်မၢၵ်ႈမီးလိူဝ်ပိူၼ်ႈ မၢၵ်ႈမီးမွၵ်ႈၵႃႈႁိုဝ် မိူင်းထႆးၼႆႉၼႆႉ ၶႃႈတေလၢတ်ႈၼႄ တူဝ်ထူပ်းသထေးလူင်ၵေႃႉၼိုင်ႈဢႃႉ။ သထေးလူင်ၼႆႉ သထေးၵေႃႉၼႆႉၼႆႉ ပႃးၼႂ်းလတပ်ႉလူၵ်ႈၶႃႈ လတပ်ႉလုမ်ႈၾႃႉၶႃႈ ဢၼ်မႃးဢုပ်ႇၼႄၶႃႈၼႆႉ မၼ်းမႃးတူၺ်းပေႇတၢင်ႇႁေ မႃးဢုပ်ႇၼႄၶႃႈ။ မၼ်းဝႃႈ မိူင်းထႆးၼႆႉ သထေးလိူဝ်ပိူၼ်ႈဢဝ် ၼႂ်းၵမ်ႇၽႃႇၼႆႉ မိူင်းထႆးၼႆႉ သထေးလိူဝ်ပိူၼ်ႈဢႃႉ။ မၼ်းၵႂႃႇယူႇမႃးၼႂ်း 20 မိူင်းၶႃႈ။ မၼ်းၵႂႃႇလူင်းတိုၼ်း ၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆမႃးၼႂ်း 20 မိူင်းဢႃႉ။ မၼ်းၵႂႃႇယူႇတီႈမိူင်းတူႇပၢႆးၼႆႉ မိူင်းတူႇပၢႆးၼႆႉ မၼ်းၵႂႃႇယူႇၼႂ်း ၶၢဝ်းတၢင်း 10 ပီၶႃႈ။ ပိူၼ်ႈဝႃႈ မိူင်းတူႇပၢႆးၼႆႉ ပဵၼ်မိူင်းဢွၵ်ႇၼမ်ႉမၼ်း ယဝ်ႉၵေႃႈ မိူင်းမၢၵ်ႈမီးလိူဝ်ပိူၼ်ႈ ၼႂ်းၵမ်ႇၽႃႇၼႆၶႃႈဝႃႈ။ မၼ်းၵႂႃႇယူႇၵႃႈပိူၼ်ႈ 10 ပီၶႃႈ။ ၶဝ်ၵႂႃႇလူင်းတိုၼ်းႁဵတ်းၵၢၼ်ၵႃႉၶၢႆ ၵၢၼ်မၢၵ်ႈမီးတီႈၼၼ်ႈ ၶၢဝ်းတၢင်း 10 ပီ။ မိူဝ်ႈလဵဝ်ၼႆႉ မၼ်းၸဝ်ႈမႃးယူႇမိူင်းၵွၵ်ႇ မႃးယူႇမိူင်းထႆးၼႆႉၼႃႇ မႃးယူႇမိူင်းၵွၵ်ႇၼႆႉ ၶၢဝ်းတၢင်း 4 ပီၼႃႇ ၶၢဝ်းတၢင်း 4 ပီ။ ယွတ်ႈငိုၼ်းဢၼ်တူဝ်းမႃးၼႆႉ ဢၼ်ၵႂႃႇယူႇတီႈမိူင်းတူႇပၢႆး 10 ပီ လႄႈ တင်းမႃးယူႇမိူင်းထႆး 4 ပီၼၼ်ႉ ယွတ်ႈငိုၼ်းဢၼ်မႃးယူႇမိူင်းထႆး 4 ပီၼၼ်ႉ တူဝ်းၼမ်လိူဝ် မိူင်းဢၼ်ယူႇတီႈမိူင်းၼမ်ႉမၼ်းဢွၵ်ႇၼၼ်ႉၶႃႈ။ မိူင်းဢၼ်ဢွၵ်ႇၼမ်ႉမၼ်းၼမ်လိူဝ်ပိူၼ်ႈ ပိူၼ်ႈႁွင်ႉဝႃႈမိူင်းတူႇပၢႆး။ ဢၼ်ၼၼ်ႉၼၼ်ႉ ပိူၼ်ႈႁွင်ႉဝႃႈမိူင်းမၢၵ်ႈမီးၼႂ်းၵမ်ႇၽႃႇမိူင်းၼိုင်ႈ။ ၵူၺ်းၵႃႈ သထေးၵေႃႉၼႆႉၵႂႃႇယူႇ မၼ်းဝႃႈ ပေႃးလွင်ႈဝႃႈ ၶႂ်ႈမၢၵ်ႈၶႂ်ႈမီး ၶႂ်ႈပဵၼ်သထေးၼႆႉ လူဝ်ႇယူႇမိူင်းထႆး။ မိူင်းၵွၵ်ႇၼႆႉ သထေးလိူဝ်ပိူၼ်ႈဢဝ် ၼႂ်းၵမ်ႇၽႃႇၼႆႉ။ မၼ်းၸဝ်ႈမႃးလူင်းဢလၢင်းတီႈမိူင်းၵွၵ်ႇ ၶၢဝ်းတၢင်း 4 ပီၼႆႉ ယွတ်ႈငိုၼ်းတူဝ်းၼမ်လိူဝ် ဢၼ်ၵႂႃႇယူႇတီႈမိူင်းတူႇပၢႆးၼၼ်ႉ လူးၵွၼ်ႇၼႃႇၶႃႈ။ ၼႆႉတူဝ်ၸဝ်ႈလၢတ်ႈၶႃႈၼေႃႈ။ မၼ်းၸဝ်ႈမႃးတူၺ်းတီႈ တူၺ်းပေႇတၢင်ႇတီႈလုင်းသြႃႇႁေ ႁဝ်းၵေႃႈဢုပ်ႇၵၼ်။ မၼ်းၸဝ်ႈၵႆႉမႃးတႄႉတဵၼ်းတႄႉဢၢင်းႁေ မႃးတူၺ်းပေႇတၢင်ႇႁေ ဢုပ်ႇၵၼ်လွင်ႈဝၢၼ်ႈလွင်ႈမိူင်း လွင်ႈၵၢၼ်မၢၵ်ႈမီးၶႃႈၼႃႇ။ ၵမ်းၼႆႉ လုင်းသြႃႇၵေႃႈလႆႈႁူႉႁၼ်ဝႃႈ ပေႃႈမႄႈပီႈၼွင်ႉႁဝ်း ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းလႂ်ၼေႃႈ ယူႇမိူင်းလႂ်ၵေႃႈလႆႈ ယူႇမိူင်းတႆးၵေႃႈလႆႈ ယူႇမိူင်းလႂ်ၵေႃႈလႆႈၼႃႇ ဢၼ်တီႈထွမ်ႇလၢႆးၵၢၼ် ပေႃႈသြႃႇမိူင်းလီလၢတ်ႈၼႆႉ သင်ဝႃႈသူၸဝ်ႈယုမ်ႇပေႃႈသြႃႇလၢတ်ႈ ပေႃးၼႆ သူၸဝ်ႈႁဵတ်းၸွမ်းပေႃႈသြႃႇလႄႈ သိုဝ်ႉတီႈလႂ်ၵေႃႈလႆႈၼႃႇ မႃးသိုဝ်ႉမိူင်းၵွၵ်ႇၵေႃႈလႆႈ သိုဝ်ႉၵဵင်းမႆႇၵေႃႈလႆႈ မၼ်းမီးၵူႈတီႈၶႃႈဢေႃႈ။ ဢၼ်ၼႆႉ မုၼ်ၸဝ်ႈၶဝ်ႁဵတ်းၶႃႈ ၵူၼ်းႁိူၼ်းတႄႉ ဢမ်ႇမီးၽႂ်ႁဵတ်း တႄႇမုၼ်ၸဝ်ႈၶဝ်ႁဵတ်းၼႃႇ မုၼ်ၸဝ်ႈၶဝ်ႁဵတ်းဝႆႉၼမ်ၼႃႇၶႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉၶႃႈၼႃႇ ပေႃးဝႃႈမႃးမိူင်းထႆးၼႆ သူၸဝ်ႈလၢတ်ႈၵႂၢမ်းထႆး လၢတ်ႈဝႃႈ ႁဝ်းၶႂ်ႈပူႇၸႃႇ ၸဝ်ႈထၢဝ်ႉဝဵတ်ႉသုဝၼ်း ဢၼ်ဢွၵ်ႇတီႈဝတ်ႉလႂ်ၼႆႉ ဝတ်ႉလႂ်ဢၼ်ဝႃႈၼၼ်ႉ ႁဝ်းၶႂ်ႈႁူႉဝႃႈ မၼ်းႁဵတ်းၸွင်ႇမႅၼ်ႈပၵ်းပိူင်မၼ်းၼႄႇ ၸွင်ႇမၼ်း တၢင်ႇသိတ်ႉထိမၼ်းၶႅမ်ႉၼႄႇ သၢင်ႈၸႂ်တွင်ႇၶႅမ်ႉၼႄႇၼႃႇ မၼ်းမီးလၢႆးၶႃႈဢေႃႈ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ဝူင်းသူင်ၼႃႇ ပုတ်ႉထႃႇၽိသဵတ်ႇ เทวาภิเษก ၼႃႇဝႃႈ ပုတ်ႉထႃႇၽိသဵတ်ႇၵေႃႈ မၼ်းပဵၼ် တၶူဝ်းတေႃႇၽြႃးပဵၼ်ၸဝ်ႈၼႆႉ တၢင်ႇသိတ်ႉထိၼႆႉ ၸွင်ႇမႅၼ်ႈၸွမ်းပိူင်မၼ်းႁိုဝ် တၢင်ႇဢၼေႇၵၸႃႇ ၸွင်ႇမႅၼ်ႈၸွမ်းပိူင်ႁိုဝ်ၼႃႇ။ เทวาภิเษก ၼႆႉ เทวา ၼႆႉ ပွင်ႇဝႃႈ တေႇဝႃႇ တေႇဝႃႇ ဢၼ်ဝႃႈ ပွင်ႇဝႃႈ ၽီၼႃႇ။ လၢႆးဢၼ်ဝူင်းသူင်တင်းၽီၼၼ်ႉ ၸွင်ႇမႅၼ်ႈမဵဝ်းႁိုဝ် ၸွင်ႇႁဵတ်းတႄႉတႄႉဝႃႈဝႃႈႁိုဝ် ၸိူင်ႉၼႆ ပိူၼ်ႈၶႂ်ႈႁူႉ။ ၸင်ႇဝႃႈ ပေႃးၵႂႃႇပူႇၸႃႇၼႆ ပိူၼ်ႈထၢမ်ဝႃႈ ဢွၵ်ႇဝတ်ႉလႂ် ႁဵတ်းဝတ်ႉလႂ်ၼႃႇ။ ဝတ်ႉ ဢၼ်ဝႃႈၵျွင်းဢႃႈ ၵႂၢမ်းတႆးႁဝ်းပိူၼ်ႈဝႃႈ ႁဵတ်းတီႈၵျွင်းလႂ်ၼႃႇ ႁဵတ်းတီႈၵျွင်းလႂ် ၵျွင်းလႂ်ႁဵတ်းဢွၵ်ႇၼႆႉ ပိူၼ်ႈထၢမ်ၸိူင်ႉၼၼ်ၼႃႇ။ ပေႃးႁဝ်းႁူႉဝႃႈ ၵျွင်းလႂ်ႁဵတ်းဢွၵ်ႇၼႆ ႁဝ်းၵႂႃႇတူၺ်းၵမ်းလဵဝ်။ ႁဝ်းၶဝ်ႈၵႂႃႇတူၺ်းၼႂ်းယူႇထုပ်ႉၵေႃႈလႆႈ ၶဝ်ႈၵႂႃႇတူၺ်းၼႂ်းၵူးၵိူဝ်ႇၵေႃႈလႆႈ ပိူၼ်ႈတေလူင်းဝႆႉဝႃႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ဢူင်းၼႆႉၼႆႉ ႁဵတ်းမိူဝ်ႈဝၼ်းထီႉၵႃႈၼႆႉၼိုင်ႈ လိူၼ်ၼႆႉ ဝၼ်းၼႆႉ ပီၼႆႉ ၸဝ်ႈသြႃႇလူင်ပႃးၼႆႉ ပႃးၼႆႉ ပႃးၼႆႉ မႃးသၢင်ႈၸႂ်မၼ်း မုၼ်ၸဝ်ႈပႃးၼႆႉ ပႃးၼႆႉ မႃးသၢင်ႈၸႂ်မၼ်း ပူႇသြႃႇ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽၢမ်းၼႆႉၼေႃႈ ၽၢမ်း ၵႂၢမ်းထႆးဝႃႈ ၽၢမ်း ၵႂၢမ်းတႆးဝႃႈ ပူႇသြႃႇ သြႃႇၸိူင်ႉႁဝ်းၼႆႉ သြႃႇၼႆႉ မီးလၢႆၵေႃႉ သြႃႇၼႆႉ ၼုင်ႈၶူဝ်းၽိူၵ်ႇၶူဝ်းၶၢဝ် ႁႂ်ႈၵႂႃႇၶဝ်ႈႁူမ်ႈ မီးလၢႆၵေႃႉ ယဝ်ႉၵေႃႈ ဢၼ်ႁူမ်ႈႁဵတ်းႁူမ်ႈသၢင်ႈ ႁူမ်ႈပဝ်ႇ ႁူမ်ႈသၢင်ႈၸႂ် မီးလၢႆၵေႃႉၼႃႇ ဢၼ်ပေႃႈသြႃႇၼႆႉၵေႃႈ ယၢမ်ႈလႆႈၵႂႃႇသၢင်ႈၸႂ်ၶႃႈ တူဝ်ၶႃႈၵေႃႈ လႆႈယၢမ်ႈၵႂႃႇသၢင်ႈ ၶႃႈၵေႃႈ ၵႂႃႇၼုင်ႈၶူဝ်းတႆးႁေသၢင်ႈ ၶႃႈၵေႃႈပဵၼ်တႆးၶႃႈၼႃႇ ၶႃႈၼုင်ႈသိူဝ်ႈတႆး ၵူၼ်းတႆးႁေ သႂ်ႇမွၵ်ႇႁူဝ်တႆးႁေ ၶႃႈသၢင်ႈၸႂ်ၼႃႇ ၶဝ်ၵေႃႈလူႇငိုၼ်း ပေႃးၵႂႃႇသၢင်ႈၸႂ်ၼႆႉ ၶဝ်လူႇပဵၼ် ၼိုင်ႈပွၵ်ႈၼႆႉ 20,000 မၢင်ပွၵ်ႈၵေႃႈလႆႈ 10,000 ပၢႆ မၢင်ပွၵ်ႈၵေႃႈလႆႈ 20,000 ၵမ်ႈၼမ်လႆႈ 20,000 ယဝ်ႉၵေႃႈ ၶဝ်တွၼ်ႈမႃးႁဝ်းၶႃႈ ၼိုင်ႈၸဝ်ႈ ၼိုင်ႈၸဝ်ႈၼႃႇ တွၼ်ႈမႃးၼိုင်ႈသူႇ ပေႃးယဝ်ႉၼႆ ၶဝ်တွၼ်ႈမႃးႁဝ်းၼိုင်ႈသူႇ ၵေႃႈငိုၼ်း 20,000 ၵေႃႈလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းထႆးၼႆႉ ပိူၼ်ႈႁဵတ်းတႄႉႁဵတ်းဝႃႈၼေႃႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်းၼႆႉ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၸိူဝ်းယူႇၼႂ်းမိူင်းတႆး မိူင်းတႆးႁဝ်းၼၼ်ႉ ပဵၼ်မိူင်းသထေးၼႆဝႃႈ မိူင်းတႆးၼႆႉ ပဵၼ်မိူင်းသထေး မိူင်းတႆးၼႆႉ ၵူၼ်းတႆးၼႆႉ ၼင်ႈၼိူဝ်ၵူႇငိုၼ်းၵူႇၶမ်း ၼွၼ်းၼိူဝ်ၵူႇငိုၼ်းၵူႇၶမ်းၼႃႇ ၵူၺ်းၵႃႈ ႁဵတ်းသင်သမ်ႉ လႆႈပဵၼ်ၵူၼ်းၽၢၼ်ယူႇလႃႇ ၵူႇတီႈၼွၼ်းၵေႃႈပဵၼ်ၶမ်း ၵူႇတီႈၼင်ႈၵေႃႈပဵၼ်ၶမ်း သမ်ႉႁဵတ်းသင်လႄႈပဵၼ်ၵူၼ်းၽၢၼ်လႃႇၼႆ ၵွပ်ႈပိူဝ်ႈဝႃႈ မိူင်းႁဝ်းၼၼ်ႉ မၼ်းပႆႇပဵၼ်တီႇမူဝ်ႇၶရေႇသီႇၼၼ်ႉၼေႃႈ ပွင်ပႆႇပဵၼ်တီႇမူဝ်ႇၶရေႇသီႇၼႆႉ ၵူၼ်းမိူင်းၼႆႉ မၼ်းပႆႇပဵၼ်သထေးလႆႈၼႃႇ မၼ်းပႆႇပဵၼ်သထေးလႆႈ။ မိူင်းထႆးၼႆႉ ပဵၼ်မိူင်းတီႇမူဝ်ႇၶရေႇသီႇ လႄႈ ပိူၼ်ႈပဵၼ်သထေးၵူႈၵေႃႉၶႃႈ။ ၽႂ်လႂ်မီးငိုၼ်း ၽႂ်လႂ်မီးဢလၢင်း ထၢင်ႇႁၢင်ႈၵႃႉ ထၢင်ႇႁၢင်ႈၶၢႆ ထၢင်ႇႁၢင်ႈလူင်းတိုၼ်းၼႃႇ လွတ်ႈလွတ်ႈလႅဝ်းလႅဝ်းၶႃႈ။ မိူင်းမၢၼ်ႈၼႆႉသမ်ႉ မၼ်းပႆႇပဵၼ်တီႇမူဝ်ႇၶရေႇသီႇၼႆႉသမ်ႉ ဢၼ်ပဵၼ်သိုၵ်းတႄႉ ပဵၼ်သထေးၶႃႈ။ ၵေႃႈဝႃႈ ဢႃႇၼႃႇယူႇတီႈပၢၵ်ႇၵွင်ႈၶဝ်ၼႃႇ ၶဝ်ၶႂ်ႈလႆႈငိုၼ်းၵႃႈႁိုဝ် ၶဝ်ဢဝ်ၵွင်ႈၶဝ်ၵႂႃႇငႃႈပိူၼ်ႈႁႂ်ႈယွၼ်းဢဝ် ယွၼ်းဢဝ်ၼႃႇၼေႃႈ ဢႃႇၼႃႇယူႇတီႈၵွင်ႈၶဝ်ၼႃႇ။ ၵမ်းၼႆႉ ၵူၼ်းမိူင်းၼႆႉ တေႁဵတ်းသင်ၵေႃႈ ဢမ်ႇႁတ်းႁဵတ်း တေႁဵတ်းသင်ၵေႃႈ ဢမ်ႇႁတ်းႁဵတ်း တေႁဵတ်းသင်ၵေႃႈ ဢမ်ႇႁတ်းႁဵတ်းၼႆ ဢဝ်ၵူဝ်ပႅတ်ႈမူတ်းဢႃႈ။ ၵူၼ်းႁဝ်းၼႆႉ ပေႃးမီးၸႂ်ၵူဝ်ၼႆ မၼ်းၶိုၼ်ႈယႂ်ႇလႆႈၼႃႇ။ ဢၼ်ၼႆႉ တေႃႇဢွင်ႇသၢၼ်းသုၵျီႇ လၢတ်ႈၵမ်းလဵဝ်ၶႃႈဢႃႈ။ တၢင်းၶိုၼ်ႈယႂ်ႇၵူၼ်းၼႆႉ တၢင်းဢွင်ႇမႅင်ႇၵူၼ်းၼႆႉ ဢၼ်ၶတ်းၶႂၢင်မၼ်းပဵၼ်ၵူဝ် ၼႆၼႃႇ မၼ်းလၢတ်ႈၸိူင်ႉၼၼ်ၼႆႉ မၼ်းလၢတ်ႈၵႂၢမ်းမၢၼ်ႈၼႃႇ။ ဢၼ်ၶတ်းၶႂၢင်ၼႆႉပဵၼ်ၵူဝ်ၼႃႇ။ ပေႃးႁဝ်းမီးၸႂ်ၵူဝ်ၼႆ ႁဝ်းဢမ်ႇၶိုၼ်ႈယႂ်ႇလႆႈ။ ပေႃးႁဝ်းမီးၸႂ်ၵူဝ်ၼႆ ႁဝ်းဢမ်ႇၶိုၼ်ႈယႂ်ႇလႆႈ။ ၵူၼ်းႁဝ်းၼႆႉ ဢမ်ႇလူဝ်ႇၵူဝ်ၽႂ်လူး ဢမ်ႇလူဝ်ႇၵူဝ်သင်လူး။ ၵွပ်ႈပိူဝ်ႈဝႃႈ ႁဝ်းမီးၵုသူဝ်ႇပႃႇရမီႇတဵမ်ထူၼ်ႈ ႁဝ်းၸင်ႇၵွႆႈမႃးၵိူတ်ႇပဵၼ်ၵူၼ်းၼႃႇ။ ပေႃးႁဝ်းၵိူတ်ႇပဵၼ်ၵူၼ်းယဝ်ႉၼႆ ႁဝ်းမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၼႆ ၵုသူဝ်ႇလီၼႃႇယဝ်ႉ ၵၢမ်ႇလီၼႃႇယဝ်ႉ။ ႁဝ်းၶႂ်ႈႁဵတ်းသင် ႁဝ်းႁဵတ်းလႆႈၵူႈမဵဝ်း၊ ႁဝ်းၶႂ်ႈလၢတ်ႈသင် ႁဝ်းလၢတ်ႈလႆႈၵူႈမဵဝ်း၊ ႁဝ်းၶႂ်ႈဝူၼ်ႉသင် ႁဝ်းဝူၼ်ႉလႆႈၵူႈမဵဝ်း၊ ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈလၢတ်ႈ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈၵႂႃႇပႆ ၸိူင်ႉၼႆ တေလႆႈၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၸိူင်ႉၼၼ် မိူင်းႁဝ်းၼႆႉ မိူင်းတႆးႁဝ်းၼႆႉ ႁႂ်ႈလႆႈပဵၼ်တီႇမူဝ်ႇၶရေႇသီႇဝႆးဝႆးၼႃႇ။ လုင်းသြႃႇတေယူႇၵႃႈၼႆႉ ဝႆႈထိုင်ၽြႃးမျၢတ်ႈ ဝႆႈထိုင်ပိုင်ႈၵုင်ႇၽြႃးမျၢတ်ႈ ပိုင်ႈၵုင်ႇတြႃးမျၢတ်ႈ ပိုင်ႈၵုင်ႇသင်ႇၶႃႇမျၢတ်ႈ ပိုင်ႈၵုင်ႇၶုၼ်လီ ၽီလီ ၽီထွတ်ႈၽီမျၢတ်ႈ ပိုင်ႈၵုင်ႇၸဝ်ႈယသေႇၸီႇဝ ပိုင်ႈၵုင်ႇၸဝ်ႈဝိသၼု ပိုင်ႈၵုင်ႇၸဝ်ႈၶုၼ်သၢင်ၽူမ်း သၢမ်ၸဝ်ႈ သၢင်သၢမ်ၸဝ်ႈ မႃးၸွႆႈ ႁႂ်ႈမိူင်းတႆး မိူင်းႁူမ်ႈတုမ်ၼၼ်ႉ ႁႂ်ႈပဵၼ်မိူင်းတီႇမူဝ်ႇၶရေႇသီႇ တဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇမိူင်းထႆး ႁႂ်ႈလႆႈ မိူင်းတႆးလႄႈမိူင်းထႆး ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ် ႁႂ်ႈလႆႈပဵၼ်မိူင်းတီႇမူဝ်ႇၶရေႇသီႇမိူၼ်ၵၼ် ႁႂ်ႈလႆႈၵတ်းယဵၼ်မိူၼ်ၵၼ် ၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်။ ၵူၼ်းမိူင်းၵေႃႈ ယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ထၢင်ႇႁၢင်ႈၽုၵ်ႇသွမ်ႈ ထၢင်ႇႁၢင်ႈလဵင်ႉတူဝ်သတ်း ထၢင်ႇႁၢင်ႈၵႃႉၶၢႆ ထၢင်ႇႁၢင်ႈလၢတ်ႈ ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈႁဵတ်း တဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇမိူင်းထႆးၼႆႉ ယွၼ်းပိုင်ႈၵုင်ႇၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈလီၽီမျၢတ်ႈ ရႁၼ်းတႃႇမျၢတ်ႈ ၶုၼ်ၽီၶုၼ်သၢင်မျၢတ်ႈ ၶုၼ်သိၵျႃးမျၢတ်ႈ ၶုၼ်တေႇဝတႃႇ မႁႃႇတေႇဝ မႁႃႇတေႇဝ မႁႃႇတေႇဝတင်းလၢႆ ၶုၼ်ၽီၶုၼ်သၢင်တင်းလၢႆ ၸွႆႈပၼ်ႁႂ်ႈမိူင်းတႆးႁဝ်းၶႃႈ ႁႂ်ႈလႆႈၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆး ႁႂ်ႈမိူင်းတႆးႁဝ်းၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇမိူင်းထႆး ႁႂ်ႈမိူင်းတႆးႁဝ်းၵတ်းယဵၼ်မိူၼ်ၼင်ႇမိူင်းထႆးသေၵမ်းၶႃႈ။ ယွၼ်းႁႂ်ႈၸဝ်ႈၶဝ်မဵတ်ႉတႃႇ ၸွႆႈထႅမ်ဝႆးဝႆး ႁႂ်ႈလႆႈ မိူၼ်ၼင်ႇၵႂၢမ်းယွၼ်းသူးၶႃႈ ၶၼ်ၶႆႈဝႆႉသေၵမ်းၶႃႈ။ သႃႇထု သႃႇထု သႃႇထု။ ဢေႃႈ သႃႇထုၶႃႈ သႃႇထု သႃႇထု။ ၶႃႈၵေႃႈယူႇတီႈၼႆႈႁေ မီးမဵတ်ႉတႃႇ ယုၵ်ႉမိုဝ်း 10 ၼိဝ်ႉ ဝႆႈယွၼ်းသူးၸိူင်ႉၼႆၵူၺ်း။ ၵွပ်ႈပိူဝ်ႈဝႃႈ မီးႁႅင်းၸႂ်ၼႃႇ မီးႁႅင်းၸႂ် ႁၼ်ပေႃႈမႄႈပီႈၼွင်ႉႁဝ်းၶဝ်ယွၼ်း ၶႂ်ႈလႆႈလွင်ႈထၢင်ႇႁၢင်ႈ ၶႂ်ႈလႆႈလွင်ႈၽဵင်ႇပဵင်း ၶႂ်ႈလႆႈလွင်ႈတီႇမူဝ်ႇၶရေႇသီႇၼၼ်ႉ မၼ်းယူႇတီႈႁဝ်းၽွမ်ႉၵၼ်ၶႃႈ။ ပေႃးႁဝ်းၽွမ်ႉၵၼ် ႁဵတ်းသင်ၵေႃႈဢွင်ႇၵူႈမဵဝ်းၶႃႈၼေႃႈ။ ၽွမ်ႉၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵူႈၵေႃႉၵူႈၵူၼ်း ဢွၵ်ႇမႃးဢွမ်လွမ်ႉၽွမ်ႉၵၼ် ယွၼ်းဢဝ်လီလီငၢမ်းငၢမ်း ယွၼ်းဢဝ်ၵတ်းၵတ်းယဵၼ်ယဵၼ်။ ပိူၼ်ႈဝႃႈၼႃႇ ထမ်ႇမ သၼ ဢထမ်ႇ ၼႆဝႃႈ။ ထမ်ႇမ သၼ ဢထမ်ႇ ထမ်ႇမ သၼ ဢထမ်ႇ သမႃႇ ၼႃႇ ထမ်ႇမ သၼ ဢထမ်ႇ သမႃႇ ၼႆဝႃႈ။ တြႃးၼႆႉ ဢွင်ႇပေႉ ဢၼ်ဢမ်ႇတြႃးတႃႇသေႇ၊ ၽၢႆႇဢၼ်မႅၼ်ႈတြႃး ဢွင်ႇပေႉ ၽၢႆႇဢၼ်ဢမ်ႇတြႃးတႃႇသေႇ ၼႃႇ။ ၽၢႆႇဢၼ်ၸွမ်းတြႃးၼႆႉ ဢွင်ႇပေႉၼိူဝ် ၽၢႆႇဢၼ်ဢမ်ႇမီးတြႃးတႃႇသေႇ ၼႆႉ ပိူၼ်ႈဝႃႈၸိူင်ႉၼၼ်ၼေႃႈ။ ၵႂၢမ်းၼႂ်းၽြႃးပဵၼ်ၸဝ်ႈသွၼ်ဝႆႉၼေႃႈ။ ၵမ်းၼႆႉ ႁဝ်းတေမႃးဢၢၼ်ႇ လွင်ႈၸဝ်ႈပႃႉငိုၼ်း ၸဝ်ႈပႃႉၶမ်း ဢၼ်ၵႂၢမ်းဝႆႈၸဝ်ႈၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး ထၢဝ်ႉဝဵတ်ႉသုဝၼ်ႇၼေႃး ထၢဝ်ႉဝဵတ်ႉသုဝၼ်ႇၼေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼံ သုၶံ ဢရႁံ သုၵတေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ။ ထၢဝ်ႉဝဵတ်ႉသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶႃႇ ၽၼ်ႇတႃႇ ၽတ်ႉပုရိတေႃး ဝေႇသၽုသ ပုတ်ႉထံ ဢရႁံ ပုတ်ႉထေႃး ထၢဝ်ႉဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ။ သႃႇထု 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 ၼႃႇၶႃႈ။ ၼႆႉႁဝ်းဢဝ်ဝႆႈဢၼ်ပွတ်းပွတ်းၵႂႃႇၼႃႇ၊ ပေႃးႁဝ်းဝႆႈဢၼ်ပွတ်းပွတ်းဝႃႈၼႆႉ ဢၼ်ယၢဝ်းၵေႃႈမီးၶႃႈ၊ မၼ်းမီးသၢမ်ပုၵ်ႈၶႃႈၼႃႇ၊ မီးသၢမ်ပုၵ်ႈ။ ပေႃးႁဝ်းမီးၶၢဝ်းယၢမ်း ႁဝ်းၵေႃႈဝႆႈဢၼ်ယၢဝ်း၊ ပေႃးႁဝ်းဢမ်ႇမီးၶၢဝ်းယၢမ်း ႁဝ်းၵေႃႈဝႆႈဢၼ်ပွတ်းၼၼ်ႉၼႃႇၼေႃႈ။ ဢိတိပိ သေႃး ၽၵဝႃႇ ယမရႃႇ ႁဝ်းတေဝႃႈထိူင်းထိူင်းၼႃႇ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼံ သုၶံ ဢရႁံ သုၵတေႃး ၼမေႃး ပုတ်ႉထႃႇယ။ ထၢဝ်ႉဝဵတ်ႉသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝေႇသၽုသ ပုတ်ႉထံ ပုတ်ႉထံ ဢရႁံ ပုတ်ႉထေႃး ထၢဝ်ႉဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ဝႃႈၸိူင်ႉၼႆ။ သႃႇထု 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 ၼႆၼေႃႈ။ ဝႃႈထႅင်ႈၵမ်း ဢဝ်သၢမ်ပႅၼ်ႇၼေႃႈ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼံ သုၶံ ဢရႁံ သုၵတေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ။ ထၢဝ်ႉဝဵတ်ႉသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝေႇသၽုသ ပုတ်ႉထံ ဢရႁံ ပုတ်ႉထေႃး ထၢဝ်ႉဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ဝႃႈၸိူင်ႉၼႆၼႃႇ။ သႃႇထု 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 သႃႇထုၶႃႈ သႃႇထုၼႃႇ။ ပေႃးႁဝ်းတၼ်း ႁဝ်းၵေႃႈဝႃႈဢၼ်ယၢဝ်းၼၼ်ႉၼႃႇ ဢၼ်ယၢဝ်းၵေႃႈ မီးသၢမ်ပုၵ်ႈ တေပၼ်ၸွမ်းၵၼ်ၶႃႈ။ ပေႃးဝႃႈပူႇၸႃႇၼႆ လႆႈပၼ်ပႃးၵႂၢမ်းဝႆႈၸိူင်ႉၼႆၶႃႈ။ ဢၼ်လႆႈၵႂၢမ်းဝႆႈၶႃႈၼေႃႈ ပဵၼ်ၵႂၢမ်းဝႆႈ ၸဝ်ႈထၢဝ်ႉဝဵတ်ႉသုဝၼ်း။ ၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ ပဵၼ်ၸဝ်ႈဢၼ် ဢုပ်ႉပိူင်ႇဝႆႉ ၵႅဝ်ႈသႅင်ငိုၼ်းၶမ်း ၼႂ်းၼမ်ႉၼႂ်းလိၼ် ဢမ်ႇဝႃႈၵူႈမဵဝ်းဢႃႉ ၵေႃႈပဵၼ်မဵဝ်းမီးၵႃႈမီးၶၼ်ၼႆႉ ပဵၼ်သႅင်လီ ပဵၼ်ငိုၼ်းပဵၼ်ၶမ်း ရတၼႃႇၵူႈမဵဝ်းၼႆႉ ၸဝ်ႈမီးၼမ်ၼႃႇ။ ပေႃးဝႃႈၵေႃႉလႂ်လႄႈ ယုမ်ႇယမ်ၸဝ်ႈႁေဝႆႈတႃႇသေႇ ယုမ်ႇယမ်ႁေဝႆႈတႃႇသေႇ လွတ်ႈၵႃႇထႃႇတႃႇသေႇ ဝႆႈတႃႇသေႇ မီးၸႂ်ယုမ်ႇယမ်တႄႉတႄႉဝႃႈဝႃႈ ယဝ်ႉၵေႃႈပဵၼ်ၵူၼ်းႁူႉၵျေးၸူးၼႃႇ။ ၵူၼ်းႁူႉၵျေးၸူး ဢၼ်ဝႃႈ လူဝ်ႇလႆႈႁၵ်ႉပေႃႈႁၵ်ႉမႄႈၼႃႇ။ ပေႃးၽႂ်ဢမ်ႇႁၵ်ႉပေႃႈဢမ်ႇႁၵ်ႉမႄႈၼႆႉ မၼ်းၸဝ်ႈဢမ်ႇမႃးပၼ်ၶႃႈ။ ၵႃႈၶႂ်ႈဝႆႈဢႃႉ မၼ်းၸဝ်ႈဢမ်ႇမႃး။ တေလႆႈပဵၼ်ၵူၼ်းဢၼ်ႁၵ်ႉပေႃႈႁၵ်ႉမႄႈ။ ထီႉၼိုင်ႈၼႆႉ လူဝ်ႇလႆႈႁၵ်ႉပေႃႈႁၵ်ႉမႄႈၼႃႇ။ လုမ်းလႃးပေႃႈမႄႈလီလီ လၢတ်ႈတေႃႇပေႃႈမႄႈလီလီ လဵင်ႉလူလုမ်းလႃးပေႃႈမႄႈလီလီ ၸိူင်ႉၼၼ်ၼႃႇ မၼ်းၸဝ်ႈတေမႃးပၼ်။ ၵူၺ်းၵႃႈ ပေႃးဝႃႈပေႃႈမႄႈတၢႆၵႂႃႇၼႆၵေႃႈ ႁဵတ်းၸိူင်ႉပီႈၼွင်ႉၶႄႇၼၼ်ႉၼႃႇ။ ၶႄႇၼႆႉ ၶဝ်မီးထုင်းၸၢမ်ႇလီ ၶႄႇၼႆႉၼႃႇ ၶႄႇၼႆႉ ထုင်းၸၢမ်ႇၶဝ်လီ။ ပေႃးပေႃႈၶဝ်မႄႈၶဝ်တၢႆၼႆ ၶဝ်ႁဵတ်းၵွင်းမူးဝႆႉ ၶႄႇၼႆႉၼႃႇ။ ႁဵတ်းၸိူင်ႉၶုမ်ၼၼ်ႉၼႃႇ ၶုမ်ၶဝ်ၼႆႉ ႁဵတ်းလႅမ်လႅမ်ဝႆႉၼႃႇ ႁဵတ်းလႅမ် ၶုမ်ၶႄႇၼႆႉ ႁဵတ်းလႅမ်။ ပေႃးႁဵတ်းပဵင်းၼႆႉ ပိူၼ်ႈၵႂႃႇၼင်ႈႁႂ်ႈၼိူဝ်ၼႃႇ ၶဝ်ဢမ်ႇၶႂ်ႈပၼ်ပိူၼ်ႈၼင်ႈႁႂ်ႈ ၼိူဝ်ၵွၵ်းႁူဝ်မႄႈၶဝ် ပေႃႈၶဝ်ၼႃႇ ၶဝ်ဢမ်ႇၶႂ်ႈပၼ်ပိူၼ်ႈၼင်ႈ ၶဝ်ႁဵတ်းလႅမ်ဝႆႉ။ ၵႂႃႇတူၺ်းလႃႈ ၶုမ်ၶႄႇၼႆႉလႅမ်ၼႃႇ။ ပေႃးၽႂ်မီးလႆႈႁဵတ်းဝႆႉ ၶုမ်ပေႃႈၶုမ်မႄႈ ၵေႃႈလုမ်းလႃးႁႂ်ႈ လုမ်းလႃးၶႅမ်ႉၶႅမ်ႉၵႃႈၼႃႇ လုမ်းလႃးၶႅမ်ႉၶႅမ်ႉ။ ၵႂၢမ်းဢၼ်ဝႃႈလုမ်းလႃး ဢၼ်ဝႃႈၵေႃႈ သူၸဝ်ႈပွင်ႇၸႂ်ဢမ်ႇၸႂ်ႈ။ လုမ်းလႃးဝႆႉ ယႃႇပၼ်လႅၵ်ႈ ယႃႇပၼ်ဝူဝ်းၵႂၢႆးမႃးၶီႈသႂ်ႇ ယႃႇပၼ်ပိူၼ်ႈမႃးတွႆႇမႃးယႃႉ ယႃႇပၼ်မၼ်းလူႉမၼ်းလႅဝ်ၼႃႇ။ လွမ်ႉႁူဝ်ႉဝႆႉလီလီ လုမ်းလႃးဝႆႉ တႃးသီၶႅမ်ႉၶႅမ်ႉ တႃးသီၶၢဝ်ႁေ ယႃႇႁႂ်ႈလူႉ ယႃႇႁႂ်ႈလႅဝ်။ ၼိုင်ႈပီၼိုင်ႈပွၵ်ႈၵေႃႈ ၵႂႃႇဝႆႈပိူၼ်ႈႁေၼႃႇ ၼိုင်ႈပီၼိုင်ႈပွၵ်ႈ ၵႂႃႇဝႆႈပိူၼ်ႈႁေ။ ပေႃးႁဝ်းႁဵတ်းၸိူင်ႉၼၼ်ၼႆ ပိူၼ်ႈဝႃႈႁဝ်းႁူႉၵုင်ႇၵျေးၸူး ၼႆဝႃႈၼၼ်ၼႃႇ။ ပေႃႈၽႂ်မႄႈမၼ်းၼႃႇ ပေႃႈၽႂ်မႄႈမၼ်း။ ယဝ်ႉၵေႃႈ ၵူၼ်းၵူဝ်းရီးယႃးၼႆႉၼႃႇ ၵူၼ်းၵူဝ်းရီးယႃး ၵႂၢမ်းတႆးပိူၼ်ႈႁွင်ႉဝႃႈ ႁွင်ႉၸွမ်းၵႂၢမ်းမၢၼ်ႈၼၼ်ႉၼႃႇၼေႃႈ မၢၼ်ႈဝႃႈၵူဝ်းရီးယႃးၼႆႉ ၵူဝ်းရီးယႃးႁွင်ႇ ၵူဝ်းရီးယႃးၸၢၼ်း ၵူဝ်းရီးယႃးၼႆႉ မီးသွင်ၵူဝ်းရီးယႃး။ ပေႃးဝႃႈၵူဝ်းရီးယႃးၼႆႉၵေႃႈ ယဝ်ႉမူတ်းဢွင်ႇၵေႃႈယဝ်ႉၼႃႇ။ ၵူၼ်းၵူဝ်းရီးယႃးၶဝ်ၼႆႉသမ်ႉ ပေႃးဝႃႈ ပေႃးပေႃႈတၢႆမႄႈတၢႆၼႆႉ ၶဝ်ၵႂႃႇဝႆႈသုင်သုင်ၶႃႈဢေႃႈ။ ပေႃးဝႃႈၼႂ်းမိူင်းၵူဝ်းရီးယႃးၼႆႉ ပေႃးၽဝ်ဢဝ်ၼႆႉၼႃႇ ပေႃးၽဝ်ပေႃႈၽဝ်မႄႈၶဝ်ဢႃႉ ပေႃးၽဝ်ဢႃႉ ၶဝ်ၵေႃႈဢဝ်ရုပ်ႈမၼ်းၼၼ်ႉ ၶိုၼ်ႈမိူဝ်းၵႂႃႇဝႆႉၼိူဝ်ၸိၵ်းလွႆသုင်သုင် သႂ်ႇၼႂ်းဢွမ်ႁေဝႆႉ ၵေႃႇဝႆႉ မိူၼ်ၸိူင်ႉၵွမ်ႇၼၼ်ႉၵေႃႈယဝ်ႉ ၵွမ်ႇႁဵတ်းလႅမ်လႅမ်ႁေဝႆႉၼိူဝ်ၸိၵ်းလွႆၶႃႈ။ ဢၼ်ၼႆႉၶဝ်ဝႃႈ လုၵ်ႈလၢၼ်မၼ်းႁႃၵိၼ်ငၢႆႈ လုၵ်ႈလၢၼ်ၶဝ်လၵ်းလႅမ် လုၵ်ႈလၢၼ်ၶဝ်လႆႈပဵၼ်ၸဝ်ႈဝၢၼ်ႈၶုၼ်မိူင်း လႆႈပဵၼ်ၸဝ်ႈဝၢၼ်ႈၶုၼ်မိူင်း လႆႈပဵၼ်ႁဵတ်းၵၢၼ်ၶုၼ်ၵေႃႈ မီးယႃႇထူးသုင်ၼႆဝႃႈ ၼႆၶႃႈ။ ၵႂၢမ်းတၢင်းယုမ်ႇယမ် တီႈမိူင်းၵူဝ်းရီးယႃးၶဝ် ပေႃးဝႃႈ ဝၢၼ်ႈၼွၵ်ႈၼႃးပၢင်ႇတႄႉ ပိူၼ်ႈၽဝ်ၶႃႈ။ ပေႃးပဵၼ်ဝၢၼ်ႈၼွၵ်ႈၼႃးပၢင်ႇတႄႉ ပေႃးပဵၼ်ပူႇၵၢင်ႉပူႇႁဵင် ပေႃးပဵၼ်ႁူဝ်ၼႃႈၵူၼ်းၼုမ်ႇ ႁူဝ်ၼႃႈယိင်း ႁူဝ်ၼႃႈၸၢႆး ဢမ်ႇၼၼ်ၵေႃႈ ပဵၼ်ၶူးသွၼ်ၸိူဝ်းၼႆႉ ပေႃးတၢႆၼႃႇ ဢမ်ႇၼၼ်ၵေႃႈ ပဵၼ်ပေႃႈၽႂ်မႄႈမၼ်း လုၵ်ႈလၢင်းၶဝ်ႁဵတ်းၼၼ်ႉၼႃႇ ၶဝ်ဢဝ်ၵႂႃႇဝႆႉတီႈ သႃႇသႃႇယႃႇယႃႇၼႃႇ တီႈၼိူဝ်ၵွင်းမုင်ႈၸႅင်ႈ ၵုင်းမုင်ႈၸႅင်ႈၶႃႈ။ တီႈလႂ်ပဵၼ်ၵွင်းပဵၼ်ၵုၼ်ၸိူဝ်းၼႆႉ ၶဝ်ၵေႃႈၽင်ဝႆႉၼိူဝ်ၼၼ်ႉၶႃႈ။ ၼိုင်ႈသုင်ၼိုင်ႈလီၶႃႈ ၶဝ်ၵေႃႈၽင်ဝႆႉ ၼိုင်ႈသုင်ၼိုင်ႈလီ။ ၶဝ်ဢမ်ႇဝႆႉတီႈတႅမ်ႇလႃးလႃး ၼႂ်းႁူၺ်ႈၵေႃႈၶဝ်ဢမ်ႇၽင် ၸွမ်းတၢပ်ႈၵေႃႈၶဝ်ဢမ်ႇၽင်ၶႃႈ။ ၶဝ်မိူဝ်းၽင်ၼိူဝ်ၵွင်းသုင်သုင်ၶႃႈ ၼိူဝ်ၵွင်းၼိူဝ်ၵုင်းလၢႆလၢႆၶႃႈၼႃႇ။ ပေႃးဝႃႈ ၶဝ်ဝႃႈ ဝိၺိၺ်ႇမၼ်းတေလႆႈမုင်ႈႁၼ်ၵႆၵႆၼႆၶႃႈဝႃႈ။ ပေႃးဝႃႈဝိၺိၺ်ႇမုင်ႈႁၼ်ၵႆ ပေႃးၼႆ လုၵ်ႈလၢၼ်ၶဝ်ၼႆႉ ၵိူတ်ႇမႃးၼႆႉ ပဵၼ်ၵူၼ်းပၢႆးဝူၼ်ႉၵႂၢင်ႈၼႆၶႃႈဝႃႈ။ ပဵၼ်ၵူၼ်းတၢင်းႁူႉၵႂၢင်ႈ ပၢႆးဝူၼ်ႉၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ တၢင်းႁူႉယႂ်ႇ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈၼႆၶႃႈဝႃႈ။ ၼႆႉပဵၼ်တၢင်းယုမ်ႇယမ် ထုင်းၸၢမ်ႇၶႄႇၶဝ်ၼေႃႈ။ ၶႄႇၼႆႉ ပေႃးဝႃႈၶိူဝ်းၶႄႇၼႆႉ မၼ်းၵႂၢင်ႈၼႃႇ။ ၵူဝ်းရီးယႃးၵေႃႈ လိၵ်ႈၶဝ်မိူၼ်ၶႄႇၶႃႈ ပဵၼ်ၶိူဝ်းၶႄႇမိူၼ်ၵၼ်ၼႃႇ။ ၶႄႇပႃႇၵိၼ်ႇၵေႃႈပဵၼ်ၶႄႇ ၵျႃႇပၢၼ်ႇၵေႃႈ လိၵ်ႈၶဝ်ၵေႃႈမိူၼ်ၶႄႇၼႃႇ ပိူၼ်ႈၵေႃႈဝႃႈၶိူဝ်းၶႄႇၵႃႈ။ ၶဝ်ၸိူဝ်းၼႆႉၼႆႉ ထုင်းၸၢမ်ႇၶဝ်လီ ၶဝ်မီးထုင်းၸၢမ်ႇလီ။ ၶိူဝ်းၶဝ်ၵေႃႈၶိုၼ်ႈယႂ်ႇၼႃႇ ၶိူဝ်းၶဝ်ၶိုၼ်ႈယႂ်ႇၼႃႇ။ ၶႄႇၼႆႉ ၶဝ်မီးထုင်းၸၢမ်ႇလီ ၶႄႇၼႆႉ ၶဝ်မီးထုင်းၸၢမ်ႇလီ ဢၼ်လီၼမ် ၶႄႇၼႆႉ။ ပေႃးဝႃႈတူၺ်းၶဝ်ႁဵတ်းပီမႂ်ႇၼႆၵေႃႈ ၶဝ်တေၸုတ်ႇဝူတ်ႇတႅၵ်ႇ ၸုတ်ႇဝူတ်ႇတႅၵ်ႇ ပေႃးၸုတ်ႇဝူတ်ႇတႅၵ်ႇယဝ်ႉၵေႃႈ ၵႃႈသၢင်ႇသီႈၶဝ်ၼၼ်ႉ သၢင်ႇသီႈၶဝ်ၼႆႉ သူပ်းမၼ်းယႂ်ႇၼႃႇ။ ႁဝ်းၵႂႃႇထၢမ်ၶႄႇဝႃႈ ႁဵတ်းသင်လႄႈ သူႁဵတ်းသူပ်းမၼ်းယႂ်ႇၵႄႈလႃႇ သၢင်ႇသီႈၼႆႉ တႄႉတႄႉ သူပ်းမၼ်းယႂ်ႇမၼ်းယႃႇၼႆ။ ပိူၼ်ႈႁဵတ်းသူပ်းယႂ်ႇယႂ်ႇ မၼ်းလႆႈႁႃၵိၼ်ငၢႆႈ ၼႆဝႃႈ။ သၢင်ႇသီႈၼႆႉ ပဵၼ်ၽီၵႄႈ မၼ်းၸိုဝ်ႈတူဝ်တႄႉ ပဵၼ်ၽီသၢင်ႇသီႈ ႁဵတ်းသူပ်းယႂ်ႇယႂ်ႇ ပေႃးႁဵတ်းသူပ်းယႂ်ႇယႂ်ႇၼႆ ႁႃၵိၼ်ငၢႆႈ လုၵ်ႈလၢင်းလုၵ်ႈလၢၼ် ဢၼ်ၵူၼ်းဝၢၼ်ႈၵူၼ်းမိူင်း ႁႃၵိၼ်ငၢႆႈ ၼႆဝႃႈ။ ၵမ်းၼႆႉ ပီႈၼွင်ႉတႆးႁဝ်း ပေႃးႁဵတ်းတူဝ်းၵႃႈၼႆ ႁဵတ်းသူပ်းယႂ်ႇယႂ်ႇၼႃႇ သူပ်းတူဝ်းၼၼ်ႉ ႁဵတ်းယႂ်ႇယႂ်ႇၼႃႇ။ ပေႃးဝႃႈတူဝ်းၼႆႉ မၼ်းၸႂ်ႈတူဝ်းတႄႉ မၼ်းပဵၼ်တူဝ်းၽီၵႄႈၼႃႇၼေႃႈ မၼ်းပဵၼ်တူဝ်းၽီၵႄႈ ႁဝ်းႁဵတ်းႁၢင်ႈဝႆႈၵႄႈၼႃႇ။ ႁဝ်းမႃးၵႃႈတူဝ်းၼႆၵေႃႈ ႁဵတ်းသူပ်းယႂ်ႇယႂ်ႇၼႃႇ။ တင်ႈတႄႇၼႆႉၵႂႃႇၼႆႉ ႁဵတ်းသူပ်းယႂ်ႇယႂ်ႇ သူပ်းဝႃႉဝႃႉ။ ဢၼ်ၼႆႉ ၶႄႇၶဝ်လၢတ်ႈလုင်းသြႃႇၼႆႉ လုင်းသြႃႇၼႆႉ ၵႂႃႇလၢတ်ႈတေႃႇသြႃႇၶႄႇၼႃႇ သြႃႇၶႄႇဝႃႈ ပိူၼ်ႈႁဵတ်းယႂ်ႇယႂ်ႇ ႁႃၵိၼ်ငၢႆႈ။ ဝၢၼ်ႇႁူၵေႃႈႁဵတ်းယႂ်ႇ ပေႃးဝၢၼ်ႇႁူယႂ်ႇၼႆသမ်ႉ ပိင်ႇၺႃႇယႂ်ႇၼႆဝႃႈ ဝၢၼ်ႇႁူယႂ်ႇၼႆ။ ပေႃးပီႈၼွင်ႉတႆးႁဵတ်းတူဝ်းၼႆၵေႃႈ ႁဵတ်းဝၢၼ်ႇႁူယႂ်ႇယႂ်ႇ ႁဵတ်းသူပ်းၵႂၢင်ႈၵႂၢင်ႈၼႃႇ ႁူၵေႃႈယႂ်ႇ။ မၢၵ်ႇတႃၵေႃႈႁဵတ်းယႂ်ႇယႂ်ႇၼႃႇ။ မၢၵ်ႇတႃယႂ်ႇၼႆ ပိူၼ်ႈဝႃႈ ပေႃးမၢၵ်ႇတႃယႂ်ႇၼႆ မီးၽုင်းတၼ်းၶူဝ်းဢႃႈ မီးဢမ်းၼၢတ်ႈ မီးပႃႇရမီႇၼႆဝႃႈ မၢၵ်ႇတႃၼႃႇ။ ဢၼ်ၼႆႉၵေႃႈ မၢၵ်ႇတႃတူဝ်းၵေႃႈႁဵတ်းမၢၵ်ႇတႃယႂ်ႇယႂ်ႇ ဝၢၼ်ႇႁူၵေႃႈႁဵတ်းယႂ်ႇယႂ်ႇ သူပ်းၵေႃႈႁဵတ်းၵႂၢင်ႈၵႂၢင်ႈၼႃႇ။ ၵူၼ်းဢၼ်ၶဝ်ႈၵႃႈတူဝ်းႁဝ်းၼၼ်ႉၼႃႇ ႁဝ်းလႆႈႁူႉဝႆႉဝႃႈ တူဝ်းႁဝ်းၼႆႉ မၼ်းပဵၼ်သၺ်ႇၺလၵ်ႉ မင်ႇၵလႃႇလီၶႃႈၼႃႇ။ ၶဝ်ၼႆႉ ပိူၼ်ႈႁဵတ်းလႅမ်ၶႃႈ ၶဝ်ပိူၼ်ႈႁဵတ်းလႅမ် ပေႃးဢၼ်လႅမ်ၼႆႉ ၵႂႃႇတႅင်းပိူၼ်ႈၶႃႈၼႃႇ တႅင်းႁဝ်းၵေႃႈဢမ်ႇလီ တႅင်းပိူၼ်ႈၵေႃႈဢမ်ႇလီ။ ႁဵတ်းၶဝ်မိူၼ်ႁိုဝ်ၼႆ ႁႂ်ႈၶဝ်ၼႆႉ မိူၼ်ၵႂၢင်ၶဝ်ၼုမ်ႇၶႃႈဝႃႈ မိူၼ်ၵႂၢင်ၶဝ်ၼုမ်ႇ ႁဵတ်းၶဝ်မိူၼ်ၼၼ်ၶႃႈၼႃႇ။ ၶဝ်တႄႉႁဵတ်းယူႇ တႄႇဝႃႈ ယႃႇပေႁႂ်ႈလႅမ်ၼႃႇ။ ဢၼ်ၼႆႉပိူၼ်ႈႁဵတ်းၸွမ်း ပေႃးၵႂၢမ်းၶႄႇၼႆႉ ပိူၼ်ႈဝႃႈမႅၼ်ႈၸွမ်းႁူင်ၸုၺ်ႉ။ ႁူင်ၸုၺ်ႉၼႆႉၵေႃႈ ပေႃးၵႂၢမ်းတႆးၵေႃႈ မႅၼ်ႈၸိူင်ႉထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼၼ်ႉၵႃႈ မၼ်းတေပွင်ႇမိူၼ်ၸိူင်ႉၼၼ်။ ၵူၺ်းၵႃႈ ၶႄႇၶဝ်ၼႆႉ ၶဝ်လၢတ်ႈသွင်ၶေႃႈၵၼ်ၼႃႇ ထၢတ်ႈလေးပႃးၼႆႉ ၶဝ်ဢမ်ႇလၢတ်ႈ ထၢတ်ႈသီႇပႃးၼႆႉ ၶဝ်ဢမ်ႇလၢတ်ႈ ၶဝ်လၢတ်ႈဝႃႈႁူင်ၸုၺ်ႉ။ ႁူင်ၸုၺ်ႉၵေႃႈ ပွင်ႇဝႃႈ ထၢတ်ႈၼမ်ႉ ထၢတ်ႈလူမ်းၼႆၵူၺ်း။ မီးလူမ်း မီးၼမ်ႉ မီးၼမ်ႉ မီးလူမ်း။ တီႈလႂ်မီးလူမ်းၵေႃႈ ၵူၼ်းႁဝ်းယူႇလႆႈဢႃႈ၊ တီႈလႂ်မီးၼမ်ႉ မီးလူမ်း ၵူၼ်းႁဝ်းယူႇလႆႈဢႃႈ ဝႃႈၼႆၵူၺ်း။ ၵႂၢမ်းၶႄႇတႄႉ ႁူင်ၸုၺ်ႉၼႆႉၼႃႇ ႁူင်ၸုၺ်ႉၼႆႉ ပွင်ႇဝႃႈ ၼမ်ႉႁေ လူမ်းႁေၼၼ်ႉၼႃႇ။ ပေႃးဝႃႈမီးလူမ်း ၵူၼ်းႁဝ်းၵေႃႈယူႇလႆႈဢႃႈ၊ ပေႃးမီးၼမ်ႉၵေႃႈယူႇလႆႈဢႃႈ ၼႆၼၼ်ႉၼႃႇ။ ပေႃးၵူၼ်းၵူႈပွၵ်ႈၼႆႉ ၵႂႃႇတႄႇဝၢၼ်ႈတႄႇမိူင်း ၵႂႃႇၶႂၢၵ်ႈဝၢၼ်ႈၶႂၢၵ်ႈမိူင်းၼႆႉ ပိူၼ်ႈၵႂႃႇတူၺ်းၼမ်ႉလိၼ်ႁိၼ်ၽႃဝႃႈ ၵႂႃႇလွမ်တူၺ်းဝႃႈ တီႈၼႆႈၼႆႉ ၼမ်ႉၶႅမ်ႉဢႃႈၼႃႇ လူမ်းၵေႃႈလီၼႆႉ ပိူၼ်ႈၵေႃႈယူႇၵၼ်ၼၼ်ႉ မၼ်းလူဝ်ႇလႆႈမီးလူမ်းလီ ၼမ်ႉလီၼႃႇ။ လူမ်းလီ ဢၼ်ဝႃႈႁၼ်ၸိူင်ႉႁိုဝ်ၼႆၼႆႉ ႁႂ်ႈပဵၼ်ၵူင်မိူင်းၸိူင်ႉၼႆ လူမ်းၼႆႉ မၼ်းလုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇၼႃႇ။ လူမ်းၼႆႉ မၼ်းလုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈ ၼႃႈမိူင်းတၢင်းၸၢၼ်းၼႆႉ ပဵၼ်ၵူင်ႁေၵေႃႈ မႃးၸူးဝၢၼ်ႈႁဝ်းၼႆႉ ၵူၼ်းဝၢၼ်ႈႁဝ်းၼႆႉ ပဵၼ်သထေးၵူႈၵေႃႉၼႃႇ ပဵၼ်သထေးတင်းဝၢၼ်ႈတင်းၼႃး ၵွပ်ႈပိူဝ်ႈဝႃႈလူမ်းလီၼႆၶႃႈဝႃႈၼႃႇ။ ႁိူၼ်းၵူၼ်းၼႆႉၵေႃႈ ပေႃးႁဵတ်းႁိူၼ်းၵူၼ်းၼႆႉၵေႃႈ သမ်ႉလူဝ်ႇႁဵတ်းဝၢႆႇၵႂႃႇတၢင်းၸၢၼ်းၶႃႈ။ ပေႃးဢဝ်ထုင်းၸၢမ်ႇၶႄႇဝႃႈတႄႉ ပေႃးဢဝ်ထုင်းၸၢမ်ႇၶႄႇဝႃႈၼႆႉ ႁိူၼ်းၼႆႉ ပေႃးဝၢႆႇတၢင်းၸၢၼ်းၼႆႉ လူမ်းၶဝ်ႈႁိူၼ်းလီ ႁိူၼ်းၼၼ်ႉၼႆႉ ႁႃၵိၼ်ငၢႆႈ ႁႃငိုၼ်းငၢႆႈ ၵႃႉၶၢႆၵေႃႈမျၢတ်ႈ မီးငိုၼ်းမီးၶမ်း ႁႃၵိၼ်ၵေႃႈ ႁႃၵိၼ်ႁင်ၵေႃႈ ႁႃၵိၼ်ငၢႆႈ ဢႃႇယုယိုၼ်းယၢဝ်းၼႃႇ ၵေႃႈဝၢင်းလႆႈလူမ်းလီ ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵၼ်ၼႆၶႃႈဝႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁိူၼ်းၼႆႉသမ်ႉ ပေႃးႁဵတ်းႁိူၼ်းၼႃႇ မိူဝ်ႈၼႆႉ ဢုပ်ႇလွင်ႈၸဝ်ႈပႃႈငိုၼ်း ၸဝ်ႈပႃႈၶမ်း ႁႂ်ႈမႃးထိုင်ႁိူၼ်းယဝ်ႉၼေႃႈ။ ဢုပ်ႇၵူႈမဵဝ်းၵၼ်ၼေႃႈ။ မိူဝ်ႈၼႆႉတႄႉ ပဵၼ်ၽၵ်းလေႃးလႄး ၽၵ်းဝၢၼ်ဢႃႈ၊ ၽၵ်းလေႃးလႄး ၽၵ်းဝၢၼ်၊ ၵူၼ်းလေႃးလႄး ၵူၼ်းႁတ်းႁၢၼ် လေႃးလႄးၵၼ်ၼႃႇ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉၵေႃႈ ၵူဝ်းၵႆႇဝႆႉၼႃႇ တီႈႁိူၼ်းတီႈယေး ၼိုင်ႈႁိူၼ်းၼိုင်ႈသူႇ ၼိုင်ႈႁိူၼ်းၼိုင်ႈသူႇၼႃႇ။ သူၸဝ်ႈတေလႆႈယူႇလီၵိၼ်ဝၢၼ် ပေႉၽီပယေႃးၵ ပေႉၽီတေႃးသူႇမိၵ်ႉသႃႇ ၽီထိူၼ်ႇၽီၶိူဝ်း ၽီတၢႆႁူင် ၽီဢိုပ်းၽီယၢၵ်ႈ ၸိူဝ်းၼႆႉ မၼ်းၶဝ်ႈဝၢၼ်ႈလႆႈ ပေႃးသူဝႆႉၸွမ်းဝၢၼ်ႈၼႃႇ။ ပေႃးသူဝႆႉၼႂ်းႁိူၼ်းၵေႃႈ ၵူဝ်းၵႆႇဝႆႉၼႂ်းႁိူၼ်းၵေႃႈ ၽီတုပ်ႉၽီတပ်း ၽီတၢႆႁူင် ၽီဢိုပ်းၽီယၢၵ်ႈ ၽီမိၵ်ႉသႃႇ ၽီပယေႃးၵ ၽီၵူႈမဵဝ်း မၼ်းၶဝ်ႈႁိူၼ်းသူၸဝ်ႈလႆႈၼႃႇ။ ၼိုင်ႈႁိူၼ်းၼႆႉ ႁႂ်ႈမီးဝႆႉၼိုင်ႈသူႇၼႃႇ ပေႃႈမႄႈပီႈၼွင်ႉၶဝ် ၼိုင်ႈႁိူၼ်းမီးဝႆႉၼိုင်ႈသူႇ။ ဢၼ်ၼႆႉ ပိူၼ်ႈယုမ်ႇယမ်ၵၼ်မႃးပဵၼ်ႁဵင်ပီပၢႆယဝ်ႉၼႃႇ ပီပွင်းႁဵင်ပီပၢႆယဝ်ႉ။ ၼိုင်ႈႁိူၼ်းၼႆႉ ႁႂ်ႈမီးဝႆႉၼိုင်ႈသူႇၼႃႇ ၼိုင်ႈႁိူၼ်းၼႆႉ မီးဝႆႉၼိုင်ႈသူႇ။ ပေႃးမီးၵူၼ်းထၢမ်လုင်းသြႃႇဝႃႈ ႁဝ်းမီးၽြႃးယဝ်ႉ ဢမ်ႇလူဝ်ႇယူႇၼႆ ဢၼ်ၼၼ်ႉၽိတ်းဢိူဝ်ႈ ပေႃးလၢတ်ႈၸိူင်ႉၼၼ် ၽိတ်းဢဝ်ဝႃႈ ပေႃးလၢတ်ႈၵႂၢမ်းၶေႃႈၼၼ်ႉ ၽိတ်းဢႃႈ။ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ ၼႃႇ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ မၼ်းမျၢတ်ႈလူၼ်ႉပူၼ်ႉလိူဝ် ၼိူဝ်ၽီသၢင်သတ်းၵူၼ်းတင်းသဵင်ႈ။ ၵႃႈပဵၼ်ၽီသၢင်သတ်းၵူၼ်းၼႆႉ ဝႆႈၵူႈမဵဝ်း ဢဝ်တွမ်ႇလိူဝ်ႁေ ၶုၼ်သၢင်ၸီႇဝႃႉၼႆႉ မၼ်းၸဝ်ႈမျၢတ်ႈတႄႉမျၢတ်ႈဝႃႈဝႃႈ။ ၵမ်းၼႆႉ ၶဝ်ၸၢမ်းပိင်ႇၺႃႇ တင်းၽြႃးပဵၼ်ၸဝ်ႈ မၼ်းဝႃႈ ပဵၼ်ၸဝ်ႈၶွင်လုမ်ႈၾႃႉၼေႃႈ။ ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈယူဝ်ႉ တၵႃႇ ဝူၼ်ႉတူၺ်းလီလီၵွၼ်ႇလႄႈ ႁဝ်းၸၢမ်းၵၼ်ႁိုဝ် ၼႆဝႃႈ။ ၽြႃးပဵၼ်ၸဝ်ႈဝႃႈ တေၸၢမ်းၸိူင်ႉႁိုဝ်လႃႇ။ ၶႃႈတေႁႂ်ႈၽြႃးပဵၼ်ၸဝ်ႈႁႃၶႃႈ ပေႃးႁႃႁၼ်ၵေႃႈ ၶႃႈတေယွမ်းပႆၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈဝႃႈ လႆႈၵႃႈ တၵႃႇ။ ၵမ်းၼႆႉ မၼ်းၽၢၼ်ႇပဵၼ်ၸိူင်ႉမုၼ်ၼႃႇၶႃႈဝႃႈ မုၼ်လဵၵ်ႉလိူဝ်မဵတ်ႉငႃးၵွၼ်ႇ မၼ်းလဵၵ်ႉလိူဝ်မဵတ်ႉငႃးဝႃႈ မၼ်းၽၢၼ်ႇဢဝ်တူဝ်လဵၵ်ႉႁေၵေႃႈ ပိဝ်ယူႇၼႂ်းလူမ်းၼႆႉ။ ၽြႃးပဵၼ်ၸဝ်ႈၼႆႉ သုၺၢၼ်ႇတူၺ်းဢႃႈ တၵႃႇ ပဵၼ်ၶုၼ်သၢင်လီလီ သမ်ႉႁဵတ်းၶႂ်ႈပဵၼ်မုၼ် ပဵၼ်မုၼ်လဵၵ်ႉလဵၵ်ႉၸိူင်ႉၼၼ်လႃႇၼႆ ၽြႃးပဵၼ်ၸဝ်ႈၵေႃႈႁၼ်ၼႃႇ။ ၵမ်းၼႆႉသမ်ႉ ပတ်ႉၵႂႃႇပဵၼ်ၼူၵ်ႉဝႃႈ ၵႂႃႇပဵၼ်ၼူၵ်ႉဝိၼ်ယူႇၼႂ်းၵၢင်ႁၢဝ်။ ၽြႃးပဵၼ်ၸဝ်ႈၵေႃႈဝႃႈ တၵႃႇ ပဵၼ်ၶုၼ်သၢင်ယဝ်ႉ ႁဵတ်းၶႂ်ႈပဵၼ်ၼူၵ်ႉဝိၼ်ၼႂ်းၵၢင်ႁၢဝ်လႃႇ။ ၽြႃးပဵၼ်ၸဝ်ႈၵေႃႈႁၼ်။ ၵမ်းၼႆႉသမ်ႉ ပတ်ႉလူင်းၵႂႃႇၼႂ်းၵူၼ်ႈၼမ်ႉသမုၵ်ႉတရႃႇ ၵႂႃႇတီႈၵူၼ်ႈၼမ်ႉပၢင်ႇလၢႆႇ ၵႂႃႇယူႇၼႂ်းႁၢတ်ႇသၢႆး ၵႂႃႇယူႇၼႂ်းပိုၼ်ႉသၢႆးပုၼ်ႉ။ ၽြႃးပဵၼ်ၸဝ်ႈၵေႃႈႁၼ် ၽြႃးပဵၼ်ၸဝ်ႈဝႃႈ တၵႃႇ ပဵၼ်ၶုၼ်သၢင်လီယူႇ သမ်ႉႁဵတ်းၶႂ်ႈယူႇပိုၼ်ႉသၢႆးဢႃႈ။ ၵႂႃႇလပ်းႁိုဝ်ၵေႃႈ ဢမ်ႇလပ်းၽြႃးပဵၼ်ၸဝ်ႈလႆႈ၊ ၵႂႃႇလပ်းႁိုဝ်ၵေႃႈ ဢမ်ႇလပ်းၽြႃးပဵၼ်ၸဝ်ႈလႆႈ။ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ ၵႂႃႇတူၺ်း ႁၼ်လႆႈ မိူင်းၽီ မိူင်းသၢင် မိူင်းၼၵႃး ၼႂ်းၼမ်ႉ ၼႂ်းလိၼ် ၼႂ်းလူမ်း ၽြႃးပဵၼ်ၸဝ်ႈၼႆႉ သုၺၢၼ်ႇႁၼ်လႆႈၵူႈမဵဝ်း ၵႃႈၶႂ်ႈလဵၵ်ႉဢႃႈ။ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ။ ၵမ်းၼႆႉ ၶုၼ်သၢင်ၼႆႉသမ်ႉ ၵၢၼ်ႉဢႃႈ ၵၢၼ်ႉၽြႃးပဵၼ်ၸဝ်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ ၵမ်းၼႆႉ တၵႃႇႁႃႁဝ်းလႄႈ ႁဝ်းတေပဵၼ်ၵူၼ်းပႅပ်ႉ တၵႃႇႁႃၼႃႇၼႆ။ ဢေႃႈ လႆႈၶႃႈၼႆ။ ၵမ်းၼႆႉ မၼ်းၵေႃႈၶုပ်းဝႆႈၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈ ၽၢၼ်ႇပဵၼ် မိူၼ်ၸိူင်ႉၼင်ႇမတ်ႉၼၼ်ႉၵႃႈ ၽၢၼ်ႇတူဝ်လဵၵ်ႉလဵၵ်ႉႁေ ၶဝ်ႈမိူဝ်းယူႇၼႂ်းၵွၵ်းႁူဝ်ဝႃႈ မိူဝ်းယူႇၼႂ်းၶူၼ်ႁူဝ်ဢႃႈ။ ပေႃးဝႃႈၵူၼ်းၵူႈပွၵ်ႈၼႆႉ မီးမူၺ်းၵဝ်ႈၼႃႇ ၽြႃးပဵၼ်ၸဝ်ႈ ၽၢၼ်ႇမိူၼ်ၸိူင်ႉတူဝ်မတ်ႉ ၶဝ်ႈမိူဝ်းယူႇၼႂ်းမူၺ်းၵဝ်ႈဢႃႈ။ မၼ်းႁႃၼႂ်းၼမ်ႉ ၼႂ်းလိၼ် ၼႂ်းလူမ်း မၼ်းႁႃ တိုၵ်ႉၸႂ်မၼ်းဝႃႈ ႁႃၽြႃးပဵၼ်ၸဝ်ႈၼႆႉ ဢမ်ႇႁၼ်။ မၼ်းႁႃ မၼ်းတိုၵ်ႉၸႂ်မၼ်းဢႃႈ။ ႁႃၼႂ်းၼမ်ႉၵေႃႈဢမ်ႇႁၼ်၊ ႁႃၼႂ်းလိၼ်ၼႂ်းသၢႆးၵေႃႈဢမ်ႇႁၼ်၊ ႁႃၼႂ်းလူမ်းၵေႃႈဢမ်ႇမီး၊ ႁႃၵႃႈလႂ်ၵေႃႈဢမ်ႇႁၼ် ႁႃၽြႃးပဵၼ်ၸဝ်ႈၼႆႉ။ မၼ်းၸင်ႇမႃးၶုပ်းဝႆႈဝႃႈ ၶႃႈႁဝ်းယွမ်းၵၢၼ်ႉၽြႃးပဵၼ်ၸဝ်ႈယဝ်ႉ၊ ၶႃႈႁဝ်းယွမ်းၵၢၼ်ႉယဝ်ႉ၊ ၶႃႈႁဝ်းယွမ်းၵၢၼ်ႉၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ပရၵူတ်ႉတူဝ်ဢွၵ်ႇမႃးသေၵမ်းၶႃႈၼႆႉ၊ ပျႃးတူဝ်သေၵမ်းၶႃႈၼႆႉ။ ၽြႃးပဵၼ်ၸဝ်ႈ ပျႃးတူဝ်ဢွၵ်ႇမႃးၵေႃႈ ၽြႃးပဵၼ်ၸဝ်ႈဝႃႈ ႁဝ်းယူႇၼႂ်းၵွၵ်းႁူဝ်သူၸဝ်ႈၼႆႉလႄႈ၊ ႁဝ်းယူႇၼႂ်းၶူၼ်ႁူဝ်သူၸဝ်ႈၼႆႉၼႃႇ ဝႃႈတႄႉ။ မၼ်းၸဝ်ႈၸင်ႇဝႃႈ ဢလူဝ်း ၽြႃးပဵၼ်ၸဝ်ႈႁဝ်းၼႆႉ မျၢတ်ႈတႄႉ၊ ႁဵတ်းသင်ၵေႃႈလႆႈၵူႈမဵဝ်းၼေႃႈ ၼႆ။ မၼ်းၸင်ႇၶုပ်းဝႆႈၽြႃးပဵၼ်ၸဝ်ႈ။ တင်ႈတႄႇၼၼ်ႉမႃးႁေ မၼ်းလၢတ်ႈဝႃႈ ပေႃးႁဵတ်းႁၢင်ႈၶုၼ်သၢင် ၸဝ်ႈယသေႇ ၸီႇဝႃႉၼႆႉ ႁႂ်ႈႁဵတ်းႁၢင်ႈၽြႃးပဵၼ်ၸဝ်ႈ တမ်းဝႆႉၼိူဝ်ၵွၵ်းႁူဝ်ႁဝ်း တႃႇသေႇၼႃႇ ဝႃႈၼႆ။ လၢတ်ႈဝႆႉၸိူင်ႉၼႆ ၵႂၢမ်းၶေႃႈၼႆႉ။ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ။ ပေႃးႁဝ်းသမ်ႉဝႃႈ ပဵၼ်ၵူၼ်းႁိူၼ်းၼႆႉ ပေႃးႁဝ်းမီးၽြႃးပဵၼ်ၸဝ်ႈၵေႃႈလႆႈဢႃႈၼႆ မၼ်းမိူၼ်ႁိုဝ်ၼႆ မၼ်းမိူၼ်ၸိူင်ႉ ၵျွင်းမိူၼ်ၸဝ်ႈၼႆႉ ၵျွင်းမိူၼ်ၸဝ်ႈၼႆႉ ၵျွင်းလူင်ၼႆႉ သၢင်ႇဝၢင်ႇၵေႃႈမီး၊ သလွပ်ႈၵေႃႈမီး၊ မွၵ်ႇမေႃႈၼမ်ႉၵေႃႈမီး၊ ၽြႃးၵေႃႈမီး၊ ၵျွင်းသွမ်းၵေႃႈမီး။ ပေႃးဝႃႈ ၵျွင်းမိူၼ်ၸဝ်ႈၼၼ်ႉ မီးမိူၼ်ၸဝ်ႈပႃးလဵဝ်ၵူၺ်းၼႃႇ ၸွင်ႇသူမ်ပုၼ်းႁႃႉ၊ သူၸဝ်ႈဝူၼ်ႉတူၺ်းလႄႈ၊ ၸွင်ႇတဵမ်ထူၼ်ႈႁႃႉ၊ ၸွင်ႇတဵမ်ထူၼ်ႈ။ ပေႃးမီးမိူၼ်ၸဝ်ႈပႃးလဵဝ် ႁႂ်ႈၼင်ႈၵျွင်းၼႆႉ ၸွင်ႇတဵမ်ထူၼ်ႈ။ မၼ်းတဵမ်ထူၼ်ႈလူး၊ မၼ်းၶၢတ်ႇဢိူဝ်ႈ၊ မၼ်းၶၢတ်ႇၼမ်ၼႃႇ ၼႃႇ၊ မၼ်းၶၢတ်ႇၼမ်ၼႃႇ။ ပေႃးပဵၼ်ၵျွင်းဢၼ်ဝႃႈ တေလႆႈမီးမိူၼ်ၸဝ်ႈႁေ မီးမိူၼ်ၸၢင်းႁေ မီးၸဝ်ႈသၢင်ႇႁေ မီးၵပီႇႁေ မီးပူႇၵျွင်းႁေ ၸိူင်ႉၼႆ ၸင်ႇၵွႆႈတဵမ်ထူၼ်ႈ။ ႁဵတ်းသင်လႄႈ မီးပူႇၵျွင်းၼႆႉ၊ ပူႇၵျွင်းၼႆႉ ပေႃးပိူၼ်ႈမႃးလူႇမႃးတၢၼ်း လူဝ်ႇလႆႈၵၢဝ်ႇပၼ်တၵႃႇ လူဝ်ႇလႆႈၵၢဝ်ႇတိူင်ႇၽႃႉဝၢၼ်းၽီ ႁေ ဢွၼ်လူႇဢွၼ်တၢၼ်းၼႃႇ ပၼ်တၵႃႇၵေႃႈလူဝ်ႇမီး။ ၸဝ်ႈပီႇၼႆႉ မၼ်းလူဝ်ႇႁၢင်ႈၼႆ ၸဝ်ႈပီႇၼႆႉလူဝ်ႇ ၸႂ်ႉၸွမ်းႁိမ်းတိၼ်ႁိမ်းမိုဝ်း ဢၼ်ၼႂ်းၵျွင်းၼႆႉ ၸိူဝ်းၼၼ်ႉ ပတ်းပတ်းၽဵဝ်ႈၽဵဝ်ႈ ၶိင်ႇဝၢႆးဝၼ်းၵၢင်ၶမ်ႈ ၸိူဝ်းၼႆႉ ၸႂ်ႉၵပီႇလႆႈၼေႃႈ။ ၸဝ်ႈသၢင်ႇသမ်ႉ လႆႈမႃးထပ်ႈသၢင်ႈပႃႇရမီႇ လႆႈမႃးသွၼ်လိၵ်ႈသွၼ်လၢႆး လႆႈမႃးႁုင်ၶဝ်ႈသွမ်းတေႃႇတၢင်ႇၽြႃးပဵၼ်ၸဝ်ႈ လႆႈပတ်းဝၢင်းၵျွင်း လႆႈလၢင်ႉႁွင်ႈၼမ်ႉႁွင်ႈသူမ်ႈ ဢၼ်ၼႆႉ ၼႃႈတီႈၸဝ်ႈသၢင်ႇၶဝ်ၼႃႇၼေႃႈ။ တင်းႁဵၼ်းလိၵ်ႈႁေ တင်းႁဵတ်းၵၢၼ် လိူမ်ႈလႆမူတ်းသႂ်ႁေ လုမ်းလႃးၵျွင်းႁေ ၸိူဝ်းၼႆႉ။ မုၼ်ၸၢင်းၶဝ်သမ်ႉ မုၼ်ၸၢင်းသမ်ႉ ပဵၼ်ဢၼ်ထိင်းမၼ်းၼႃႇ ပဵၼ်ဢၼ်ထိင်းၸဝ်ႈသၢင်ႇ ႁႂ်ႈလႆႈယူႇၸွမ်းၼႂ်းပၵ်းပိူင်ၸီးၵၢၼ်း ႁႂ်ႈလႆႈသွၼ်လိၵ်ႈ ႁႂ်ႈလႆႈမေႃလိၵ်ႈ ႁႂ်ႈမီးပၵ်းပိူင် ႁႂ်ႈယဵၼ်ငႄႈ ႁႂ်ႈမေႃဝႆႈၽြႃး ႁႂ်ႈမေႃပၼ်ၽွၼ်းတၵႃႇ။ မုၼ်ၸၢင်းၶဝ် မီးၼႃႈတီႈပုၼ်ႈၽွၼ်းသွၼ်ပၼ်ၸဝ်ႈသၢင်ႇၶဝ်။ ၵမ်းၼႆႉ မုၼ်ၸဝ်ႈသမ်ႉ ယူႇပဵၼ်ဢထိပတိၼႃႇ ပဵၼ်ႁူဝ်ပဝ်ႈမၼ်း ႁဵတ်းပၵ်းပိူင်ဝႆႉ ႁဵတ်းၸီးၵၢၼ်းဝႆႉ ႁႂ်ႈမုၼ်ၸၢင်းၶဝ်ႁဵတ်းၸွမ်း။ မုၼ်ၸၢင်းၶဝ်သမ်ႉ ႁေႃးပၼ်ၸဝ်ႈသၢင်ႇ ၸဝ်ႈသၢင်ႇသမ်ႉ ၶိုၼ်းလၢတ်ႈပၼ်ၸဝ်ႈပီႇ ၸဝ်ႈပီႇသမ်ႉ ၶိုၼ်းလၢတ်ႈပၼ်ပူႇၵျွင်း လူဝ်ႇ မၼ်းပဵၼ်ၸၼ်ႉ ပဵၼ်ၸၼ်ႉ ၸိူင်ႉၼၼ်ၶႃႈ။ ၸင်ႇၵွႆႈဝႃႈ ၵျွင်းမၼ်းတဵမ်ထူၼ်ႈ ၸင်ႇဝႃႈ ႁွင်ႉဝႃႈ ၵျွင်းၼႆႉ မၼ်းၸင်ႇၵွႆႈဝႃႈ ၵျွင်းမုၼ်ၸဝ်ႈၼႆႉ ၸင်ႇၵွႆႈတဵမ်ထူၼ်ႈ ပၵ်းပိူင် ဢင်ႇၵႃႇလၵ်ႉၶၼႃႇ တဵမ်ထူၼ်ႈၶႃႈ။ ပေႃးမီးမုၼ်ၸဝ်ႈပႃးလဵဝ် ပဵၼ်ၸဝ်ႈ မုၼ်ၸဝ်ႈတူၼ်းၼႆႉ မၼ်းတဵမ်ထူၼ်ႈဢႃႈ ပဵၼ်လိင်းတူၼ်းဢၼ်ၼၼ်ႉ။ မုၼ်ၸဝ်ႈတူၼ်းၼႆႉ ပဵၼ်လိင်းတူၼ်းဢၼ်ၼၼ်ႉ။ ပေႃးဢမ်ႇပႆႇမီးမုၼ်ၸၢင်း ပႆႇမီးၸဝ်ႈသၢင်ႇ ပႆႇမီးၵပီႇ ပႆႇမီးပူႇၵျွင်း မၼ်းပႆႇတဵမ်ထူၼ်ႈ မၼ်းလူဝ်ႇမီးၸေးၸေး မၼ်းမိူၼ်ၼၼ်ၶႃႈ။ ပေႃးႁဝ်းၶႃႈၵျွင်း ပေႃးႁဝ်းၶႃႈ တီႈႁိူၼ်းႁဝ်းၶႃႈမီး ႁဝ်းပဵၼ်ႁိူၼ်းလင်ၼိုင်ႈၼႃႇ ပေႃးႁဝ်းမီးၽြႃးသူၼႆႉ ၶႅမ်ႉယူႇၶႃႈ ဢၼ်ၶႅမ်ႉတႄႉ လီယူႇၶႃႈ ဢၼ်လီတႄႉ တႄႇဝႃႈ မၼ်းပႆႇတဵမ်ထူၼ်ႈ။ ႁဝ်းၶႃႈလူဝ်ႇမီးပႃး ပေႃးမီးၽြႃးသူယဝ်ႉ ႁႂ်ႈမီးၸဝ်ႈရႁၼ်းတႃႇႁေၵႃႈ ၸဝ်ႈရႁၼ်းတႃႇၵေႃႈ မိူၼ်ၸိူင်ႉ ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵဵတ်ႈၸေးၼႆႉ လူဝ်ႇလႆႈမီးယူႇၼႆႉ။ ၸဝ်ႈသီႇဝလီႇ လၢပ်ႈလီၼႃႇ ၸဝ်ႈသီႇဝလီႇ လၢပ်ႈလီ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈၼႃႇ ၼႆႉၵေႃႈ သင်ႇၵဵတ်ႈၸေးၼႆႉ မိူင်းၶႄႇပိူၼ်ႈၵူဝ်းၵႂႃႇၵျႃႉ ၽြႃးပီးၼၼ်ႉၼႃႇ။ ၸဝ်ႈဢုပၵုတ်ႈ ပေႉၽေးၼႆႉ ၸဝ်ႈဢုပၵုတ်ႈၼႆႉၵေႃႈ လူဝ်ႇမီးၵူႈႁိူၼ်း။ ၸဝ်ႈဢုပၵုတ်ႈၼႆႉ ပေႉၽေး။ ၸဝ်ႈဢုပၵုတ်ႈၼႆႉ ပေႃးပိူၼ်ႈႁဵတ်းပွႆးသၢင်ႇလွင်းၼႆႉ ပိူၼ်ႈၵေႃႈပၢင်းမႃး။ ပေႃးပိူၼ်ႈႁဵတ်းပွႆးသၢင်ႇလွင်းၼႆႉ ပိူၼ်ႈပၢင်းၸဝ်ႈဢုပၵုတ်ႈမႃးႁဵတ်းႁေႃ ႁႂ်ႈၶတ်းၽႃႇယႃႇၸမၢတ်ႈ ႁႂ်ႈလွမ်ႉႁူဝ်ႉႁႂ်ႈဝႆႉ ၽႆးၼမ်ႉဝွတ်ႇႁႂ်ႈပွၵ်ႈဢႃႈ။ ပိူၼ်ႈႁဵတ်းၵူၼ်းၼုင်ႈၶူဝ်းၽိူၵ်ႇၶူဝ်းၶၢဝ် ႁႂ်ႈပႂ်ႉၵွင်ႈတႆႈတဵၼ်းဢုတ်ႉတႃႇသေႇ ၽႆးၼမ်ႉဝွတ်ႇႁႂ်ႈပွၵ်ႈ။ ပိူၼ်ႈဝႃႈ ပၢင်းၸဝ်ႈဢုပၵုတ်ႈမႃးပႂ်ႉပွႆးပၼ် ၼႂ်းၶၢဝ်းယၢမ်းပွႆး 3 ဝၼ်း 7 ဝၼ်းၼႆႉ ၽူၼ်ယႃႇပေတူၵ်း လူမ်းယႃႇပေယႃႉ ၼႆႉ ၸဝ်ႈဢုပၵုတ်ႈၼႆႉ ပေႉၽေး။ ပေႃးပၢင်းၸဝ်ႈဢုပၵုတ်ႈမႃးတမ်းဝႆႉၼႆႉ ၽူၼ်ၵေႃႈဢမ်ႇယႃႉပွႆး လူမ်းၵေႃႈဢမ်ႇယႃႉပွႆး။ ၼႂ်းပွႆးပၢင်ၼၼ်ႉ ၵူၼ်းၽိတ်းၵၼ်ၵေႃႈဢမ်ႇမီး ၵူၼ်းၽိတ်းၵၼ်ၵေႃႈဢမ်ႇမီး ပွႆးၵေႃႈ ၽူၼ်ၵေႃႈဢမ်ႇယႃႉ လူမ်းၵေႃႈဢမ်ႇယႃႉ။ ဢၼ်ၼႆႉႁႃႉ ပိူၼ်ႈပၢင်းၸဝ်ႈဢုပၵုတ်ႈမႃး။ ၸဝ်ႈရႁၼ်းတႃႇသၢမ်ပႃးၼႆႉ လူဝ်ႇလႆႈမီးၶႃႈ။ ပေႃးမီးၽြႃးသူၼိုင်ႈ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ မီးသူၼိုင်ႈ၊ ယဝ်ႉၵေႃႈ မီးၸဝ်ႈဢုပၵုတ်ႈႁေသူၼိုင်ႈ၊ ၸဝ်ႈသီႇဝလီႇႁေသူၼိုင်ႈ၊ ၸဝ်ႈသင်ႇၵဵတ်ႈၸေးႁေသူၼိုင်ႈၼႃႇ။ ယဝ်ႉၵေႃႈ မႃးမီးၸဝ်ႈပႃႉငိုၼ်း ၸဝ်ႈပႃႉၶမ်းႁေသူၼိုင်ႈ ပေႃးၼႆ ၶႅမ်ႉလႅပ်ႈဢေႃႈၶႃႈၼႃႇ၊ ၶႅမ်ႉလႅပ်ႈဢေႃႈ ၶႅမ်ႉလႅပ်ႈဢေႃႈၶႃႈၼႃႇ။ ၽြႃးပဵၼ်ၸဝ်ႈၼႆႉ လူဝ်ႇလႆႈပဵၼ်ၵိၵ်ႈၶႃႈၼႃႇ၊ ႁႂ်ႈမီးၼိုင်ႈသူ သၢမ်သူ ႁႃႈသူ ၸိူင်ႉၼႆၶႃႈ။ ၼပ်ႉတူၺ်းႁႂ်ႈၵိၵ်ႈၶႃႈၼႃႇ။ ပေႃးၽြႃးပဵၼ်ၸဝ်ႈႁဝ်းၵိၵ်ႈၼႆ ဢၼ်တေလၢပ်ႈလီၼႃႇ။ ၽြႃးပဵၼ်ၸဝ်ႈၼႆႉ ပေႃးၵိၵ်ႈၼႆ လၢပ်ႈလီ။ ပေႃးၵူပ်ႉၼႆ လူဝ်ႇႁႃသိုဝ်ႉထႅင်ႈသူ။ ပေႃးဢမ်ႇၶႂ်ႈသိုဝ်ႉၵေႃႈ ဢဝ်ၵႂႃႇလူႇၵျွင်းႁႂ်ႈသူ ၸိူင်ႉၼႆၵေႃႈ ၵိၵ်ႈၶိုၼ်းဢႃႈၼႃႇ။ ငၢႆႈငၢႆႈၵူၺ်းၼႃႇ။ ဢၼ်ၼႆႉ လွၵ်းလၢႆး ပုၼ်ႈတႃႇႁဵတ်းႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈႁႃၵိၼ်ငၢႆႈ ၵၢမ်ႇလီ ၵုသူဝ်ႇလီ ပဵၼ်သထေးလႆႈၶႃႈၼေႃႈ။ ပေႃးႁဵတ်းၸွမ်းမႅၼ်ႈလၢႆးမၼ်းၵေႃႈ ပေႃးႁဵတ်းႁိူၼ်းၼႃႇ ပေႃးႁဵတ်းႁိူၼ်း ၵမ်းၼႆႉ ၶွတ်ႇၵႂႃႇတီႈႁိူၼ်းယဝ်ႉၵႃႈ။ ႁိူၼ်းၼႆႉ ပေႃးႁဵတ်းႁိူၼ်း ႁႂ်ႈဝၢႆႇၵႂႃႇတၢင်းၸၢၼ်းၼႃႇ၊ ဝၢႆႇၵႂႃႇတၢင်းၸၢၼ်းၼႆႉ ႁႃၵိၼ်ငၢႆႈ။ ႁိူၼ်းၼႆႉ ပေႃးဝၢႆႇၵႂႃႇတၢင်းၸၢၼ်းၼႆႉ မၼ်းမိူၼ်ႁိုဝ်ၼႆဝႃႇ၊ မိူၼ်ၵူၼ်းဢၼ်ၽၢႆးႁိူဝ်းၵႂႃႇၸွမ်းၼမ်ႉၼၼ်ႉၼႃႇ။ ႁိူဝ်းၼႆႉ ပေႃးလွင်ႈလူင်းၸွမ်းၼမ်ႉၼႆႉ ႁဝ်းတေလႆႈထိင်းႁူဝ်ႁိူဝ်းၼႆႉ မၼ်းတိုၼ်းလွင်ႈၵၢင်ၵူၺ်းမၼ်းၼႃႇ ၼႃႇ။ ၼၼ်ႉၼႃႇ ၵူၼ်းၽၢႆးႁိူဝ်းၼႆႉ ၽၢႆးၵႂႃႇၸွမ်းၼမ်ႉ လွင်ႈၵၢင်ၵူၺ်း တေလႆႈထိင်းႁူဝ်ႁိူဝ်းၵူၺ်း။ မၼ်းမိူၼ်ၼၼ်ၶႃႈဝႃႈ။ ပေႃးႁဝ်းႁဵတ်းႁိူၼ်းဝၢႆႇၵႂႃႇတၢင်းၸၢၼ်းၼႆႉ ႁိူၼ်းႁဝ်းၼႆႉ ႁႃၵိၼ်ငၢႆႈ ႁႃငိုၼ်းငၢႆႈ မၢၵ်ႈမီးငၢႆႈ ပဵၼ်သထေးငၢႆႈ မိူၼ်ၼင်ႇၵူၼ်းၶီႇႁိူဝ်းလွင်ႈၸွမ်းၼမ်ႉၼၼ်ႉၶႃႈ။ ၵမ်းၼႆႉ ပေႃးႁိူၼ်းႁဝ်းၼႆႉ ဝၢႆႇၵႂႃႇတၢင်းဢွၵ်ႇ ဝၢႆႇၵႂႃႇတၢင်းတူၵ်း ဝၢႆႇၵႂႃႇတၢင်းႁွင်ႇ လႆႈယူႇၶႃႈ လႆႈယူႇ။ ၵူၺ်းၵႃႈ မၼ်းႁႃၵိၼ်ယၢပ်ႇ မၼ်းတေလႆႈႁိူဝ်ႉ။ မၼ်းႁိူဝ်ႉမိူၼ်ႁိုဝ်ၶႃႈၼႆ မိူၼ်ၼင်ႇၵူၼ်းၽၢႆးႁိူဝ်းၶိုၼ်ႈၸွမ်းၼမ်ႉၼႃႇ။ ၵူၼ်းၽၢႆးႁိူဝ်းၶိုၼ်ႈၸွမ်းၼမ်ႉ ၵူၼ်းၽၢႆးႁိူဝ်း တတ်းၼမ်ႉၼႃႇ တတ်းၼမ်ႉ တတ်းၵႂႃႇတၢင်းႁွင်ႇ တတ်းၵႂႃႇတၢင်းၸၢၼ်း မိူၼ်ၸိူင်ႉၼၼ်ၶႃႈ။ မၼ်းတေယၢပ်ႇ မၼ်းတေႁိူဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၼႆႉ ဢၼ်လီလိူဝ်ပိူၼ်ႈ ဝၢႆႇတၢင်းၸၢၼ်းၼႆၶႃႈဢေႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉသမ်ႉ ၽၵ်းတူႁိူၼ်း ႁႂ်ႈမႅၼ်ႈမဵဝ်းမၼ်းၼႆႉ လူဝ်ႇလႆႈၽုၺ်ႇၶဝ်ႈၼႃႇ။ ၽၵ်းတူႁိူၼ်း လူဝ်ႇလႆႈၽုၺ်ႇၶဝ်ႈ။ ၵမ်းၼႆႉ ၽၵ်းတူၼႆႉ လူဝ်ႇလႆႈမီးတိၼ်ႁေၶႃႈၼႃႇ၊ လူဝ်ႇလႆႈမီးတိၼ်ႁေၼႃႇ။ ပေႃးႁိူၼ်းၼႆႉ ႁိူၼ်းၼႆႉ ဝၢႆႇၵႂႃႇတၢင်းလႂ်ၵေႃႈလႆႈ ပေႃးၶဝ်ႈႁိူၼ်းမႃး ႁႂ်ႈၺႃးၶဵင်ႇၽြႃးၵမ်းလဵဝ်။ ၽြႃးပဵၼ်ၸဝ်ႈၼႆႉ ႁႂ်ႈဝၢႆႇၸူးၽၵ်းတူႁိူၼ်းၸိူင်ႉၼႆၼႃႇ။ ၽြႃးပဵၼ်ၸဝ်ႈၼႆႉ ဝၢႆႇၸူးၽၵ်းတူႁိူၼ်းၼႆႉၼႃႇ။ ၼႃႈၽြႃးပဵၼ်ၸဝ်ႈၼႆႉ ႁႂ်ႈဝၢႆႇၸူးၽၵ်းတူႁိူၼ်း။ ပေႃးၶဝ်ႈႁိူၼ်းယဝ်ႉ ႁႂ်ႈလႆႈႁၼ်ၽြႃးပဵၼ်ၸဝ်ႈ ႁဵတ်းၼႆၵမ်းလဵဝ်။ ဢၼ်ၼၼ်ႉၼႃႇ မၢၵ်ႈမီးငၢႆႈ ႁႃၵိၼ်ငၢႆႈ ပဵၼ်သထေးငၢႆႈ။ ၵမ်းၼႆႉသမ်ႉ ထၢင်ၶီႈလူဝ်ႇလႆႈတႅမ်ႇလူင်းၶႃႈၼႃႇ။ ႁူဝ်ႁိူၼ်း ႁိူၼ်းလင်ၼိုင်ႈၼႆႉ ထၢင်ၶီႈလႄႈ လူဝ်ႇလႆႈတႅမ်ႇလူင်း ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈ။ သွင်ႇၾႆးလူဝ်ႇလႆႈတႅမ်ႇလူင်းထႅင်ႈ ႁဵတ်းၼႆၶႃႈ။ ဢၼ်ၼႆႉၶႃႈ မႅၼ်ႈမဵဝ်းမၼ်း။ ပူၼ်ႉၼွၼ်းၼႃႇ ပူၼ်ႉၼွၼ်း ပူၼ်ႉၼွၼ်း ၼင်ႇႁိုဝ်လႄႈ ၼႂ်းႁိူၼ်းၵူၼ်းႁဝ်းတေႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ ပူၼ်ႉၼွၼ်း။ ပေႃးႁဝ်းလုၵ်ႉတီႈၽၵ်းတူၶဝ်ႈႁိူၼ်းၼႃႇ လုၵ်ႉတၢင်းၼွၵ်ႈႁႂ်ႈၶဝ်ႈႁိူၼ်း ၵၼ်ႇတေႃးၶႃႈ။ ပေႃးႁဝ်းလုၵ်ႉတၢင်းၼွၵ်ႈပႆၶဝ်ႈႁိူၼ်းႁဝ်းမႃးၼႆႉ ပေႃးႁဝ်းလုၵ်ႉတၢင်းၼွၵ်ႈပႆၶဝ်ႈႁိူၼ်းႁဝ်းမႃး ၽၢႆႇၶႂႃမိုဝ်းႁဝ်းၼၼ်ႉၼႃႇ ၽၢႆႇၶႂႃမိုဝ်းႁဝ်းၼၼ်ႉ ဢဝ်ၵွၵ်းႁူဝ်ၵႂႃႇတၢင်းၼၼ်ႉၶႃႈၼႃႇ။ ဢဝ်ႁူဝ်ၵႂႃႇတၢင်းၽၢႆႇၶႂႃမိုဝ်းၼႃႇ။ ႁႂ်ႈၵူၼ်းၼႂ်းႁိူၼ်းႁၵ်ႉၵၼ် ၽွမ်ႉၵၼ် ယဝ်ႉၵေႃႈႁႃၵိၼ်ငၢႆႈ ယဝ်ႉၵေႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ယႃႇပေၼွၼ်း ၼွၼ်းယႃႇပေဢဝ်ႁူဝ်ဢွၵ်ႇလႃးလႃး။ ပေႃးဢဝ်ႁူဝ်ဢွၵ်ႇၵေႃႈ ၽိတ်းၵၼ်ၼေႃႈ။ ၵူၼ်းၼႂ်းႁိူၼ်းလဵဝ်ၵၼ်ၵေႃႈ ဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ဢမ်ႇထွမ်ႇၵႂၢမ်းၵၼ်။ ပေႃးဢဝ်ႁူဝ်ဢွၵ်ႇၼႃႇ ပေႃးဢဝ်တိၼ်ဢွၵ်ႇ ၸဵဝ်းတၢႆၼႃႇ ဢသၢၵ်ႈပွတ်းၼႃႇ။ ပေႃးဢဝ်တိၼ်ဢွၵ်ႇၵၼ်ၼႆႉ ဢဝ်တိၼ်ဢွၵ်ႇၼႆႉ ဢသၢၵ်ႈပွတ်း ၸဵဝ်းတၢႆၼႃႇ။ ၵမ်းၼႆႉ ႁိူၼ်းလင်ၼိုင်ႈ သင်ဝႃႈႁဝ်းမီးလုၵ်ႈယိင်းလုၵ်ႈၸၢႆး လုၵ်ႈယိင်းလုၵ်ႈၸၢႆး ပေႃးၼႆၸိုင် ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းမႃး ၶဝ်ႈႁိူၼ်းႁဝ်းမိူဝ်း ၽၢႆႇၶႂႃမိုဝ်းၼႆႉ ပေႃႈႁဝ်းမႄႈႁဝ်း ၼွၼ်းဢဝ်ႁူဝ်ၵႂႃႇတၢင်းၼၼ်ႉ၊ လုၵ်ႈၸၢႆးဢဝ်ႁူဝ်ၼွၼ်းၵႂႃႇတၢင်းၼၼ်ႉၼႃႇ။ ၵမ်းၼႆႉ ပေႃးပဵၼ်လုၵ်ႈယိင်းသမ်ႉ လူဝ်ႇလႆႈဢဝ်ႁူဝ်ၵႂႃႇၽၢႆႇသၢႆႉမိုဝ်းၶႃႈၼႃႇ။ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်းမႃးၼႆႉ ႁဝ်းလုၵ်ႉတၢင်းၼွၵ်ႈပႆၶဝ်ႈႁိူၼ်းမႃးၼႃႇ ၽၢႆႇသၢႆႉမိုဝ်းၼၼ်ႉ ပဵၼ်ၽၢႆႇၵူၼ်းယိင်း၊ မႄႈယိင်းတေလႆႈဢဝ်ၼွၼ်းဢဝ်ႁူဝ်ၵႂႃႇတၢင်းၽၢႆႇသၢႆႉမိုဝ်းၼၼ်ႉၼႃႇ။ ပေႃးႁဝ်းလုၵ်ႉၼွၵ်ႈႁိူၼ်းၶဝ်ႈႁိူၼ်း ၽၢႆႇသၢႆႉမိုဝ်း ပဵၼ်တႃႇၵူၼ်းယိင်းၼွၼ်း ၼွၼ်းဢဝ်ႁူဝ်ၵႂႃႇတၢင်းသၢႆႉ။ ပေႃးလုၵ်ႉတၢင်းၼွၵ်ႈႁိူၼ်း လုၵ်ႉတၢင်းၼွၵ်ႈၶဝ်ႈႁိူၼ်းမႃး ၽၢႆႇၶႂႃမိုဝ်း ၼွၼ်း ပဵၼ်တႃႇၵူၼ်းၸၢႆးၼွၼ်းၼႃႇ။ ၵမ်းၼႆႉ ႁိူၼ်းၼႆႉ ပေႃးၶႂ်ႈမီးဢမ်းၼၢတ်ႈ ပေႃးၶႂ်ႈမီးပႃႇရမီႇ လၢတ်ႈသင်ၵေႃႈ ႁႂ်ႈလုၵ်ႈဢွၼ်ႇထွမ်ႇၵႂၢမ်း ထွမ်ႇသူပ်းဢဝ်ၵႂၢမ်း၊ သွၼ်သင်ၵေႃႈ ႁႂ်ႈလုၵ်ႈဢွၼ်ႇထွမ်ႇ။ လူဝ်ႇလႆႈၼွၼ်းၸၼ်ႉတႂ်ႈၶႃႈ၊ လူဝ်ႇလႆႈၼွၼ်းၸၼ်ႉတႂ်ႈ ၼွၼ်းႁွင်ႈတၢင်းလင်သုတ်းၶႃႈ။ ဢၼ်ပဵၼ်ပေႃႈမႄႈၼႆႉၼႃႇ ပဵၼ်ပေႃႈၵူၼ်းမႄႈၵူၼ်း လူဝ်ႇလႆႈၼွၼ်းၸၼ်ႉတႂ်ႈ ၼွၼ်းႁွင်ႈတၢင်းလင်သုတ်းၶႃႈ၊ ၼွၼ်းတၢင်းလင်သုတ်းသုတ်း။ ၼၼ်ႉၸင်ႇၵွႆႈမီးဢမ်းၼၢတ်ႈ မီးပႃႇရမီႇတဵမ်ထူၼ်ႈ။ သွၼ်လုၵ်ႈလၢင်း လုၵ်ႈလၢင်းၵေႃႈထွမ်ႇၵႂၢမ်း၊ ၸႂ်ႉလုၵ်ႈလၢင်း လုၵ်ႈလၢင်းၵေႃႈႁဵတ်းၸွမ်းၵူႈမဵဝ်း။ လုၵ်ႈလႆႈပဵၼ်ၵူၼ်းဝႃႈငၢႆႈ ထွမ်ႇၵႂၢမ်း ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈမႄႈ ႁဵတ်းၵၢၼ်လဵင်ႉပေႃႈမႄႈ ယူႇၼႂ်းၵႂၢမ်းသင်ႇသွၼ်ပေႃႈမႄႈၵူႈမဵဝ်းၶႃႈ။ ပေႃးဝႃႈၼွၼ်းမႅၼ်ႈတီႈ ႁိူၼ်းလင်ၼိုင်ႈ မၼ်းၵေႃႈမိူၼ်တူၼ်ႈမႆႉတူၼ်ႈၼိုင်ႈၵူၺ်းၵႃႈ။ တူၼ်ႈမႆႉၼႆႉ ႁၢၵ်ႈမၼ်း ႁူဝ်မၼ်း ယူႇတီႈလိၼ်ၶႃႈဢေႃႈ။ ပေႃးၶိုၼ်ႈမိူဝ်းတၢင်းၼိူဝ်ၼႆႉ ပိူၼ်ႈႁွင်ႉဝႃႈ ၵိင်ႇမၼ်း ဝႂ်မၼ်းၼႆၶႃႈ တူၼ်ႈမႆႉၼႆႉ။ ပေႃးၽႂ်ၶိုၼ်ႈမိူဝ်းတၢင်း ၶိုၼ်ႈတူၼ်ႈမႆႉၼႆႉ ၶိုၼ်ႈမိူဝ်း တေမိူဝ်းၺႃးၵိင်ႇမႆႉ ဝႂ်မႆႉၶႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းမႃးလၢတ်ႈၼႄႁိူၼ်းလင်ၼိုင်ႈၵေႃႈ ၸၼ်ႉၼိုင်ႈၼႆႉ ပဵၼ်ႁူဝ်မၼ်း ပဵၼ်ငဝ်ႈမၼ်းၶႃႈ။ ၵေႃႉလႂ်ၼွၼ်းၸၼ်ႉၼိုင်ႈ ၵေႃႉလႂ်ၼွၼ်းၸၼ်ႉၼိုင်ႈၼႆႉ ၵေႃႉၼၼ်ႉမီးဢမ်းၼၢတ်ႈ မီးပႃႇရမီႇတဵမ်ထူၼ်ႈၶႃႈ။ ၵေႃႉလႂ်မိူဝ်းၼွၼ်းသုင်ၵေႃႈ မိူၼ်ၸိူင်ႉၼွၼ်းတီႈဝႂ်မႆႉ ၵိင်ႇမႆႉၼၼ်ႉၶႃႈ။ မၼ်းမီးဢမ်းၼၢတ်ႈ မၼ်းမီးပႃႇရမီႇၼႃႇ။ ဢမ်းၼၢတ်ႈပႃႇရမီႇမၼ်းမီးၶႃႈ ပေႃးၼွၼ်းၸၼ်ႉၼိူဝ်လႄႈ လုၵ်ႈဢွၼ်ႇၼႆႉ ဢဝ်မိူဝ်းၼွၼ်းၸၼ်ႉၼိူဝ် ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပၼ်လုၵ်ႈဢွၼ်ႇၼွၼ်း။ ပေႃႈမႄႈၼႆႉ ၼွၼ်းၸၼ်ႉၼိုင်ႈၶႃႈ ၸၼ်ႉထီႉၼိုင်ႈၶႃႈၼေႃႈ။ ၼႆႉတေလႆႈပဵၼ်ပႃႇရမီႇဢမ်းၼၢတ်ႈတဵမ်ထူၼ်ႈၶႃႈဢေႃႈ။ ၽိူၼ်ၵိၼ်ၶဝ်ႈၼႃႇ ၽိူၼ်ၵိၼ်ၶဝ်ႈၼႆႉ လူဝ်ႇပဵၼ်ၽိူၼ်မူၼ်းၼႃႇ လူဝ်ႇပဵၼ်ၽိူၼ်မူၼ်း ယႃႇပေႁဵတ်းသီႇၸဵင်ႇၼႃႇ။ ပေႃးႁဵတ်းသီႇၸဵင်ႇ ဢၼ်ၼႆႉၵေႃႈ ပေႃးသူႈမႅၼ်ႈၵၼ်ၶႃႈ။ ၵူၼ်းၼႂ်းႁိူၼ်း လၢတ်ႈၵႂၢမ်းဢမ်ႇၶဝ်ႈၵၼ် လၢတ်ႈၵႂၢမ်းဢမ်ႇမႅၼ်ႈၵၼ် ႁႂ်ႈလႆႈၸႂ်ႉၽိူၼ်မူၼ်းမူၼ်းၼႃႇ။ ၵမ်းၼႆႉ မွၵ်ႇၼႆႉ ႁႂ်ႈလူႇဝႆႉ မွၵ်ႇၸိူင်ႉၼႆၶႃႈ မွၵ်ႇပၢၵ်ႇပီ ၸိူင်ႉလုင်းသြႃႇသႂ်ၼႆႉ တေလႆႈလူႇဝႆႉၵူႈႁိူၼ်း။ ဢၼ်ၼႆႉ ႁဵတ်းသင်လႄႈလူႇၸိူင်ႉၼႆၼႆႉ ပေႃးဝႃႈမွၵ်ႇၼႆႉ ပၢႆလႅမ်ၼႃႇ ပၢႆလႅမ် မိူၼ်ၸိူင်ႉၼင်ႇပၢႆႁွၵ်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းလူႇမွၵ်ႇပၢၵ်ႇပီၼႆႉ ၽုင်းတၶူဝ်း ၼႂ်းႁေႃၼႂ်းႁိူၼ်းႁဝ်းၵေႃႈ တေၶိုၼ်ႈၶႃႈၼႃႇ။ ၵူႈႁိူၼ်း ၵူႈႁိူၼ်း ႁႂ်ႈလူႇဝႆႉ မွၵ်ႇပၢၵ်ႇပီၼႆႉ လုင်းသြႃႇလူႇဝႆႉၼႆႉ မွၵ်ႇပၢၵ်ႇပီ။ ပေႃးၽႂ်မီး သင်ႇသိုဝ်ႉလုင်းသြႃႇၼႃႇ လုင်းသြႃႇၶၢႆ ၼိုင်ႈမတ်ႉ 80 ဝၢတ်ႇၼႃႇ။ ၼိုင်ႈမတ်ႉ 80 ဝၢတ်ႇ ၶၢႆၼႆႉ ၶၢႆမွၵ်ႇ မွၵ်ႇၼႆႉ သင်ႇမႃးလႆႈၼႃႇ။ ၼိုင်ႈမတ်ႉ မတ်ႉၼႆႉ မီးသၢမ်ၵၢၼ်ႇၼႃႇ သၢမ်ၵၢၼ်ႇၼႆႉ 80 ဝၢတ်ႇ။ ပိူၼ်ႈႁွင်ႉဝႃႈ မွၵ်ႇပၢၵ်ႇပီ။ ဢၼ်ၼႆႉ လူဝ်ႇလူႇဝႆႉ ၵူႈႁိူၼ်း ၵူႈႁိူၼ်းၶႃႈ။ သႂ်ႇဝႆႉၼႂ်းမေႃႈၼမ်ႉ သၢမ်မေႃႈၵေႃႈလႆႈ ႁႃႈမေႃႈၵေႃႈလႆႈၼႃႇ သၢမ်မေႃႈၵေႃႈလႆႈ ႁႃႈမေႃႈၵေႃႈလႆႈၼႃႇ ၵမ်ၸႂ်ၼႃႇ။ သႂ်ႇဝႆႉ ၵူႈႁိူၼ်း ၵူႈႁိူၼ်း မွၵ်ႇပၢၵ်ႇပီၼႃႇ။ ၵႂၢမ်းတႆးႁဝ်းၵေႃႈဝႃႈ မွၵ်ႇပၢၵ်ႇပီ။ ပၢၵ်ႇပီၼႆႉၵေႃႈ ၶႅမ်ႉၼႃႇ ၸိုဝ်ႈၵေႃႈၶႅမ်ႉၼႃႇ။ မိူဝ်ႈၼႆႉ ဢုပ်ႇလၢႆလွင်ႈလၢႆတၢင်းယဝ်ႉၼေႃႈ။ ၵႃႈၼႆႉၵွၼ်ႇ ၵႂႃႇႁူပ်ႉၵၼ်ထႅင်ႈၶႃႈ။ ၼႆႉၶႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ႁႂ်ႈမီးဝႆႉ ၼိုင်ႈႁိူၼ်းၼိုင်ႈသူႇ ၼိုင်ႈႁိူၼ်းၼိုင်ႈသူႇၶႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ပေႃးၽႂ်မႃးပူႇၸႃႇ ပေႃးၽႂ်မႃးပူႇၸေႃႇ မႃးဢဝ်ၼိုင်ႈသူႇ လႆႈပႃးၵႂၢမ်းဝႆႈၼိုင်ႈပပ်ႉၶႃႈ။ ဢဝ်ၼိုင်ႈသူႇ လႆႈပႃးၵႂၢမ်းဝႆႈၼိုင်ႈပပ်ႉၶႃႈၼေႃႈ။ ၼႆႉၶႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ပေႃးၽႂ်ပူႇၸႃႇ ပူႇၸေႃႇ ပေႃးၽႂ်မီးဝႆႉ ၼိုင်ႈႁိူၼ်းၼိုင်ႈသူႇတႄႉ သူၸဝ်ႈတေလႆႈၽွၼ်းလီမၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၽီတုပ်ႉၽီတပ်း ၽီတၢႆႁူင်တၢႆႁႃႈ ၽီမႃးတုပ်ႉမႃးတပ်း ၽဵတ်ႇၽီ ဢမ်ႇၶဝ်ႈႁိူၼ်းသူၸဝ်ႈလႆႈၼႃႇ။ ဢဝ်ႁွႆႈၶေႃးလုၵ်ႈဢွၼ်ႇ ဢူင်းလဵၵ်ႉၼႆႉၵႃႈ ၸဝ်ႈလဵၵ်ႉၼႆႉ ႁွႆႈၶေႃးလုၵ်ႈဢွၼ်ႇ လုၵ်ႈဢွၼ်ႇၵေႃႈ ယူႇလီၵိၼ်ဝၢၼ် ၼွၼ်းႁွင်ႉႁႆႈ ပွင်တိုၵ်းၵေႃႉလဵၵ်ႉ ဢဝ်ႁွႆႈဝႆႉတီႈဢူႈၵေႃႈလႆႈၼႃႇ။ ပေႃးပေႃႈမႄႈလုၵ်ႈလၢင်း လုၵ်ႈဢွၼ်ႇၼွၼ်းႁႆႈ ဢဝ်ဝႆႉတၢင်းႁူဝ်ၼွၼ်းၼႆၵေႃႈလႆႈၼႃႇ။ ဝႆႉတၢင်းႁူဝ်ၼွၼ်းၼႆၵေႃႈလႆႈၼႃႇ။ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလႆႈမီးငိုၼ်းမီးၶမ်း ႁႂ်ႈဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉထၢမ်မႃးဝႃႈ ၵႃႈႁိုဝ်ၶႃႈၼႆ ထၢမ်မႃးၼႃႇ၊ ၵႃႈႁိုဝ်ၶႃႈၼႆ ထၢမ်မႃးၶႃႈ။ ၶႂ်ႈလႆႈၵႃႈႁိုဝ်ၵေႃႈလႆႈၼႃႇ၊ ထၢမ်မႃးတီႈ 088-789-6916 ၼႃႇ။ ၼိုင်ႈၵေႃႉမီးၼိုင်ႈသူႇ ၼိုင်ႈၵေႃႉမီးၼိုင်ႈသူႇၵေႃႈလီ၊ ၼိုင်ႈႁိူၼ်းၼိုင်ႈသူႇ ၼိုင်ႈႁိူၼ်းၼိုင်ႈသူႇ ယႃႇပေလုတ်ႈလႃးလႃး။ ဢၼ်ၼႆႉ ဝၢၼ်ႈမိူင်းႁဝ်းတေလႆႈၵတ်းယဵၼ်မိူၼ်ၼင်ႇမိူင်းထႆး၊ မိူင်းတႆးတေလႆႈၵတ်းယဵၼ်မိူၼ်ၼင်ႇမိူင်းထႆး၊ မိူင်းတႆးတေလႆႈမၢၵ်ႈမီးပဵၼ်သထေးမိူၼ်ၼင်ႇမိူင်းထႆးၼႆၶႃႈဢေႃႈ။ လုင်းသြႃႇယူႇမိူင်းထႆးမႃး တႄႇမိူဝ်ႈဢသၢၵ်ႈ 9 ၶူပ်ႇဢႃႉၼႃႇ၊ ယၢမ်ႈမႃးမိူင်းထႆး မႃးမိူဝ်ႈဢသၢၵ်ႈ 9 ၶူပ်ႇ ယဝ်ႉမႃးပဵၼ်ၸဝ်ႈသၢင်ႇၶႃႈၼႃႇၼေႃႈ။ သမ်ႉမိူဝ်းၶိုၼ်း မိူဝ်းၶိုၼ်းယဝ်ႉၶိုၼ်းမႃးၶိုၼ်း မႃးယူႇမိူင်းထႆးတေႃႈလဵဝ်ၼႆႉ 30 ပီပၢႆဢႃႉ။ ႁဝ်းႁၼ်မိူင်းထႆးၼႆႉ ပိူၼ်ႈၵူဝ်းၵႆႇၸိူင်ႉၼႆ ပိူၼ်ႈႁဵတ်းဝႆႉၸိူင်ႉၼႆ ၵူႈတီႈၵူႈတီႈ တီႈၵျွင်းမိူင်းထႆး တီႈၵျွင်းဢၼ်လင်လိူဝ်ပိူၼ်ႈၼႆႉ တီႈၵျွင်းဢၼ်လင်လိူဝ်ပိူၼ်ႈ ၵျွင်းမျႃႉသႅင်ၶဵဝ် ပိူၼ်ႈႁွင်ႉဝႃႈ ဝတ်ႉၽႃႉၵႅဝ်ႈဢႃႉ ၵႂၢမ်းထႆးၼႆႉၼႃႇ။ ၵျွင်းၽြႃးသႅင်ၶဵဝ် ဝတ်ႉၽႃႉၵႅဝ်ႈဢႃႉ ဝတ်ႉၽႃႉၵႅဝ်ႈ တီႈမိူင်းၵွၵ်ႇၼႆႉ ပိူၼ်ႈႁဵတ်းဝႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း သူႇယႂ်ႇထူၼ်ႈဢဝ်။ ပေႃးၽႂ်ၵႂႃႇဝႆႈၵျွင်းဝတ်ႉၽႃႉၵႅဝ်ႈ မိူင်းၵွၵ်ႇၵေႃႈ တေလႆႈႁၼ်ဢေႃႈၶႃႈၼေႃႈ ဝႃႈ ၸႂ်ႈတႄႉၼေႃႈ ၸဝ်ႈထၢဝ်ႉဝေႇသုဝၼ်း ဢူင်းယႂ်ႇထူၼ်ႈဢႃႉၼႆႉၼႃႇ၊ ၸဝ်ႈထၢဝ်ႉဝေႇသုဝၼ်းၼႆႉ ဢူင်းယႂ်ႇထူၼ်ႈဢႃႉၼႃႇ၊ ပိူၼ်ႈႁွင်ႉဝႃႈ ၸဝ်ႈထၢဝ်ႉဝေႇသုဝၼ်း ၼႂ်းမိူင်းထႆးၼႃႇ။ ႁၢင်ႈၼႆႉတႄႉ ႁဵတ်းၸိူင်ႉႁိုဝ်ၵေႃႈလႆႈၼႃႇ၊ ႁၢင်ႈၼႆႉတႄႉ ႁဵတ်းႁၢင်ႈၵူၼ်းၸၢႆး၊ တႆးႁဵတ်းၵေႃႈမိူၼ်တႆး၊ ၶႄႇႁဵတ်းၵေႃႈမိူၼ်ၶႄႇ။ ထႆးၼႆႉ ၶဝ်ၵျိူၵ်ႈၽီလူး၊ ထႆးၼႆႉပဵၼ်မိူင်းၵွၵ်ႇၼႆႉ ၶဝ်ၵျိူၵ်ႈၼႃႇ၊ ႁၢင်ႈၽီလူးဢႃႉ ႁၢင်ႈၵႃလူၼ်ႇဝႃႈ ႁၢင်ႈဢၼ်လိင်းႁၼုမၢၼ်ႇမႃး ၸိူဝ်းၼၼ်ႉ ၶဝ်ၵျိူၵ်ႈၼႃႇ။ ၶဝ်ၵေႃႈႁဵတ်းႁၢင်ႈၸဝ်ႈပႃႈငိုၼ်း ၸဝ်ႈပႃႈၶမ်း၊ ႁဵတ်းႁၢင်ႈၸဝ်ႈထၢဝ်ႉဝေႇသုဝၼ်းၵေႃႈ မိူၼ်ၽီလူး။ တႆးႁဝ်းၵေႃႈမီးယူႇလူး မိူင်းၼၢႆးၼႃႇ၊ မိူင်းၼၢႆးၼႃႇ ပိူၼ်ႈႁွင်ႉမိူင်းၽၢႆးၼႃႇၼေႃႈ။ တႆးႁဝ်းၵေႃႈမီးၽီလူးၼႃႇ၊ မိူင်းၼၢႆးပိူၼ်ႈႁွင်ႉမိူင်းၽၢႆး။ ႁဵတ်းမိူၼ်ၽီလူး မိူၼ်ၸိူင်ႉမိူင်းထႆးၵေႃႈလႆႈ၊ ႁဵတ်းပဵၼ်ႁၢင်ႈတႆး ၼုင်ႈၶူဝ်းတႆး ပီႈပီႈၼုမ်ႇၼုမ်ႇ ဝၢၼ်ႁူယၢဝ်းယၢဝ်း ႁဵတ်းႁူဝ် ၼႃႈတႃႁၢင်ႈလီႁၢင်ႈလီၼႃႇ၊ ၼၼ်ႉၵေႃႈပဵၼ်ၸဝ်ႈပႃႈငိုၼ်း ၸဝ်ႈပႃႈၶမ်းလႆႈယူႇ။ မိူင်းၶႄႇပိူၼ်ႈၵေႃႈႁဵတ်းၵူၼ်းၸၢႆးပီႈပီႈၼုမ်ႇၼုမ်ႇၵေႃႈၼႃႇ၊ မိူင်းၵျႃႇပၢၼ်ႇႁဵတ်းပီႈပီႈၼုမ်ႇၼုမ်ႇ၊ မိူင်းတိပႅတ်ႉၵေႃႈႁဵတ်းႁၢင်ႈၵူၼ်းၸၢႆးပီႈပီႈၼုမ်ႇၼုမ်ႇၼႃႇ။ မီးမိူင်းထႆးၼႆႉ ႁဵတ်းႁၢင်ႈမိူၼ်ၽီလူး ႁဵတ်းၸိူင်ႉႁိုဝ်ၵေႃႈလႆႈၼႃႇ။ ပေႃးႁဝ်းဝႃႈ ဢၼ်ၼႆႉပဵၼ်ၸဝ်ႈထၢဝ်ႉဝေႇသုဝၼ်းၼႆ ပေႃးႁဝ်းမၵ်းမၼ်ႈၵေႃႈ မၼ်းလီမိူၼ်ၵၼ်ၶႃႈ။ မိူၼ်ၽြႃးပဵၼ်ၸဝ်ႈၼၼ်ႉၼႃႇ၊ ၽြႃးပဵၼ်ၸဝ်ႈၼႆႉ ပေႃးၵလႃးႁဵတ်းၵေႃႈမိူၼ်ၼႃႇၵလႃး၊ ပေႃးမၢၼ်ႈႁဵတ်းၵေႃႈမိူၼ်မၢၼ်ႈ၊ ပေႃးၶႄႇႁဵတ်းၵေႃႈမိူၼ်ၶႄႇ၊ ပေႃးတႆးႁဵတ်းၵေႃႈမိူၼ်တႆးၼႃႇ။ ၽြႃးပဵၼ်ၸဝ်ႈၵေႃႈ မၼ်းၵေႃႈၽႂ်ႁဵတ်းၵေႃႈမိူၼ်မၼ်းၵၼ်ၼႃႇၼေႃႈ။ ၼႆႉတႄႉ ႁၢင်ႈတႄႉ ႁဵတ်းမိူၼ်ႁိုဝ်ၵေႃႈလႆႈၼႃႇ။ သူၸဝ်ႈ ၸဵၼ်ႇၸႃႇဢဝ်ၽြႃးၼၼ်ႉၼႃႇ၊ ၽြႃးပဵၼ်ၸဝ်ႈၼႆႉ ၽြႃးႁဵတ်းၵေႃႈမိူၼ်မၼ်းၶႃႈၼႃႇ။ ၵႂႃႇတူၺ်းလႃႈ ၽြႃးမိူင်းၶႄႇၵေႃႈမိူၼ်ၼႃႈၶႄႇၵမ်းလဵဝ်၊ ၽြႃးမိူင်းၵလႃးၵေႃႈမိူၼ်ၼႃႈၵလႃးၼႃႇ၊ ၽြႃးမိူင်းမၢၼ်ႈၵေႃႈမိူၼ်ၼႃႈမၢၼ်ႈ၊ ၽြႃးတႆးၵေႃႈမိူၼ်ၼႃႈတႆးၼႃႇ၊ တႆးႁဵတ်းၼႃႇၼေႃႈ။ ၵူၼ်းတႅမ်ႈႁၢင်ႈပႃႇၵီႇၵေႃႈမိူၼ်ၵၼ်ၼႃႇ၊ တႆးတႅမ်ႈၵေႃႈမိူၼ်ၼႃႈတႆးဢႃႉ၊ ထႆးတႅမ်ႈၵေႃႈမိူၼ်ၼႃႈထႆး၊ ၶႄႇတႅမ်ႈၵေႃႈမိူၼ်ၶႄႇ၊ မၼ်းမိူၼ် ၽႂ်ႁဵတ်းၵေႃႈမိူၼ်မၼ်းၼၼ်ႉၶႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၵေႃႈ ပေႃးႁဝ်းတႆးႁဝ်းပၼ်ႇဢွၵ်ႇမႃးၼႆၵေႃႈ မိူၼ်တႆးႁဝ်းၼၼ်ႉၼႃႇၼေႃႈ၊ ၼႃႈတႃၵေႃႈမိူၼ်တႆးႁဝ်းၶႃႈ။ တီႈမိူင်းတႆးတႄႉမီးၶႃႈ မီးတီႈပၢင်လူင်ၶႃႈ။ ပေႃးၶႂ်ႈၵႂႃႇဝႆႈၵႂႃႇသႃၵေႃႈ ဢဝ်တဵၼ်းႁွမ် 36 တူၼ်ႈဝႆႈႁေ တႆႈတဵၼ်းႁွမ် 36 တူၼ်ႈဝႆႈႁေ ပွၵ်ႈထီႉၼိုင်ႈၼႃႇ တႆႈ 36 တူၼ်ႈ။ ပေႃးၵႂႃႇထႅင်ႈပွၵ်ႈတႄႉ လႆႈၸဵတ်းတူၼ်ႈၵေႃႈလႆႈ ႁႃႈတူၼ်ႈၵေႃႈလႆႈ ၵဝ်ႈတူၼ်ႈၵေႃႈလႆႈၼႃႇ။ ပေႃးထႅင်ႈပွၵ်ႈ ပွၵ်ႈထီႉၼိုင်ႈၼႆႉ လႆႈ 36 တူၼ်ႈ၊ ပေႃးထႅင်ႈပွၵ်ႈ သိုပ်ႇသိုပ်ႇၵႂႃႇတၢင်းၼႃႈၼႆႉ လႆႈ သၢမ်တူၼ်ႈ ႁႃႈတူၼ်ႈ ၸဵတ်းတူၼ်ႈ ၵဝ်ႈတူၼ်ႈ လႆႈၶႃႈဢေႃႈၼႃႇ။ လႆႈလၢႆတူၼ်ႈၵေႃႈလႆႈ ပေႃးပွၵ်ႈတေႃႇၵႂႃႇတၢင်းၼႃႈတႄႉ မိူဝ်ႈပွၵ်ႈထီႉၼိုင်ႈၵႂႃႇ ပွၵ်ႈထီႉၼိုင်ႈၼႆႉ လႆႈ 36 တူၼ်ႈၼႃႇ။ လုၵ်ႈဢွၼ်ႇႁႆႈၵၢင်ၶိုၼ်းၼႆႉၵေႃႈ ပိူၼ်ႈဢဝ်ႁွႆႈဝႆႉတၢင်းႁူဝ်ၼွၼ်းၶႃႈ ဢမ်ႇႁႆႈဢဝ်ၶႃႈ။ ပေႃးပဵၼ်လုၵ်ႈဢွၼ်ႇၼွၼ်းၼႂ်းဢူႇ ပိူၼ်ႈၵေႃႈဢဝ်ႁွႆႈဝႆႉၼႂ်းဢူႇ ၸိူင်ႉၼႆၵေႃႈ လုၵ်ႈဢွၼ်ႇၼႆႉ ဢမ်ႇႁွင်ႉဢမ်ႇႁႆႈၶႃႈ ဢမ်ႇႁွင်ႉဢမ်ႇႁႆႈ ၼွၼ်းလပ်းလီၼႃႇ ဢမ်ႇၶူမ်ႇတူင်ႇဢဝ်ၶႃႈၼႃႇ။ ဢၼ်ၼႆႉ ပိူၼ်ႈယုမ်ႇယမ်ၼႃႇၶႃႈ ပိူၼ်ႈယုမ်ႇမႃးပဵၼ်ႁဵင်ႁဵင်ပီၶႃႈ မိူင်းထႆးၼႆႉ။ ႁၢင်ႈၸဝ်ႈထၢဝ်ႉဝေႇသုဝၼ်ႇၼႆႉ ဢဝ်ႁွႆႈဝႆႉ တီႈၼိူဝ်ဢူႇလုၵ်ႈဢွၼ်ႇ လုၵ်ႈဢွၼ်ႇၵေႃႈ ၼွၼ်းဢမ်ႇႁွင်ႉဢမ်ႇႁႆႈၶႃႈၼႃႇ ၼွၼ်းလပ်းလီ ၼွၼ်းၽႅတ်း ၼွၼ်းတဵၼ်ႈ ၼွၼ်းႁွင်ႉ ၼွၼ်းႁႆႈ ၸိူင်ႉၼႆ ႁၢႆမူတ်းဢႃႈ။ လုၵ်ႈဢွၼ်ႇတူင်ႉ လုၵ်ႈဢွၼ်ႇၶေႃႉ ၸိူင်ႉၼႆ ႁၢႆမူတ်းဢႃႈၼႃႇ။ ၵမ်းၼႆႉ ပေႃးၵူၼ်းလူင်ဢဝ်ႁွႆႈၶေႃးၵေႃႈ ၵႂႃႇထိူၼ်ႇၵႂႃႇၶိူဝ်း ၽီထိူၼ်ႇၽီၶိူဝ်းၵေႃႈ ဢမ်ႇလႆႈၵူဝ် ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇ ၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်းၵေႃႈလႆႈ ၵႂႃႇၼွၼ်းၼႂ်းထိူၼ်ႇ ၼွၼ်းၸွမ်းတူၼ်ႈမႆႉလူင်ၵေႃႈလႆႈ ၵႂႃႇတႅပ်းတူၼ်ႈမႆႉလူင်ၵေႃႈလႆႈ ၵႂႃႇၼမ်ႉၵႂႃႇၼႂ်း ၵႂႃႇႁူၺ်ႈၵႂႃႇလွႆ ပႃးၸပ်းတူဝ်ၵႂႃႇလႃႈၼႃႇ။ ၸဝ်ႈထၢဝ်ႉဝေႇသုဝၼ်ႇၼႆႉ ဢဝ်ပႃးၸပ်းတူဝ်တိၵ်းတိၵ်းဢႃႈ ၵႂႃႇလႂ်ၵေႃႈ ၸပ်းတူဝ်ႁဝ်းၵႂႃႇ လွတ်ႈၽေးလီၼႃႇ ဢမ်ႇလႆႈၵူဝ်ၽဵတ်ႇ ဢမ်ႇလႆႈၵူဝ်ၽီ ဢမ်ႇလႆႈၵူဝ်ၽိူဝ်ႉ မၼ်းပေႉမူတ်းၶႃႈၼႃႇ။ ဢၼ်ၼႆႉပဵၼ်ၶွင်လီတႄႉတႄႉၶႃႈ ပဵၼ်ၶူဝ်းသွင်ႇလီတႄႉတႄႉၶႃႈၼႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း။ ၸဝ်ႈထၢဝ်ႉဝေႇသုဝၼ်ႇၶႃႈ မႂ်ႇသုင်ၶႃႈ လၢတ်ႈၵႃႈၼႆႉၵွၼ်ႇၼႃႇ။ ႁိုင်ဢဝ်ၶႃႈ ၶၢဝ်းယၢမ်းၵေႃႈႁိုင်ဢဝ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ်ၵူႈၵေႃႉ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။